မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉမႃးထွမ်ႇလၢႆးၵၢၼ်သြႃႇၸိၼ်းသႄ။ ၼႂ်းလၢႆးၵၢၼ်သြႃႇၸိၼ်းသႄ တေမီးႁူဝ်ၶေႃႈထၢမ်မႂ်ႇ ပေႃးၵူၼ်းၵျိူၵ်ႈထၢတ်ႈလိၼ်ၼႃႇၶႃႈ။ မိူဝ်ႈၼႆႉ ၶေႃႈထီႉၼိုင်ႈ ထၢမ်ဝႃႈ တေလၢတ်ႈပၼ်လွင်ႈထၢတ်ႈဢၼ်လႂ်ပၼ်ၽွၼ်းလီ။ ၶေႃႈထီႉသွင် ပေႃးၵူၼ်းၵျိူၵ်ႈထၢတ်ႈလိၼ် ၸဵင်ႇၽၢႆႇလႂ် ႁဵတ်းႁႂ်ႈၵၢမ်ႇလီ။ ၶေႃႈထီႉသၢမ် ပေႃးၵူၼ်းၵျိူၵ်ႈထၢတ်ႈလိၼ် သီဢၼ်ၽုၺ်ႇလၢပ်ႈ ၸူႇၵူၼ်း မီးသီသင်လၢႆလၢႆ။ လႄႈၵေႃႈ ၶေႃႈထီႉသီႇ ၵိၼ်ၽၵ်းၸိူင်ႉႁိုဝ် ၵိၼ်မၢၵ်ႇမႆႉၸိူင်ႉႁိုဝ် ႁႂ်ႈၵျူဝ်းလီ။ ၶေႃႈထီႉႁႃႈ ၶေႃႈထီႉႁႃႈၼႆႉ တၢင်းၵိၼ်ဢရသႃႇၸိူင်ႉႁိုဝ် တေပၼ်ၽွၼ်းလီ တူဝ်ၵူၼ်းႁဝ်း။ ၶေႃႈထီႉႁူၵ်း တွၼ်ႈတႃႇပၢႆးယူႇလီ တေလီၼၼ်ႉ လူဝ်ႇႁဵတ်းၸိူင်ႉႁိုဝ်။ ၶေႃႈထီႉၸဵတ်း ၵိၼ်မၢၵ်ႇမႆႉဢၼ်မီးသီၸိူင်ႉႁိုဝ် တေပၼ်ၽွၼ်းလီ တီႈတူဝ်ၵူၼ်းႁဝ်းၶႃႈ။ လႄႈၵေႃႈ ၶေႃႈထီႉပႅတ်ႇ ၼႃႈၵၢၼ်ဢၼ်ထုၵ်ႇမႅၼ်ႈ ပၼ်ၽွၼ်းလီၵူၼ်းႁဝ်း ၸွႆႈႁႂ်ႈၶိုၼ်ႈယႂ်ႇမႂ်ႇသုင် ၼၼ်ႉမီးသင်ၶႃႈ။ လႄႈၵေႃႈ ၶေႃႈထီႉၵဝ်ႈ ပေႃးပဵၼ်ၵူၼ်းထၢတ်ႈလိၼ် တႃႇႁႂ်ႈမီးသတိပိင်ႇၺႃႇလီ ၵူၼ်းပႂ်ႉၸွႆႈထႅမ် ၶုၼ်ၽီၶုၼ်သၢင်ၸွႆႈႁႄႉၽေး လႄႈမီးဢၸုၼ်းလီ မႅတ်ႉတႃႇလီ လူဝ်ႇသွင်ႇတူဝ်သတ်းဢၼ်လႂ်ၶႃႈ။ ၶေႃႈထီႉ 10 ၶႂ်ႈၵၢမ်ႇလီ မီးတိုဝ်ႉတၢင်း မီးငိုၼ်းမီးၶမ်း ထုၵ်ႇလီသွင်ႇတူဝ်သတ်းဢၼ်လႂ်ၶႃႈ။ ၶေႃႈထီႉ 12 လွင်ႈႁဵၼ်းလိၵ်ႈလၢႆးပၢႆးပိင်ႇၺႃႇ ပႃးၸႂ်ႁဵၼ်းလိၵ်ႈလၢႆး ၺၢၼ်ႇလႅတ်း ၺၢၼ်ႇၽၢႆ ထုၵ်ႇလီသွင်ႇတူဝ်သတ်းဢၼ်လႂ်ၶႃႈ။ ၸိူဝ်းၼႆႉ ၵူၼ်းၵိူတ်ႇထၢတ်ႈလိၼ်ၶႃႈ။ ၶမ်ႈၼႆႉၵေႃႈ ထွမ်ႇၸွမ်းၵၼ်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးသြႃႇၸိၼ်းသႄတၼ်းၼေႃႈ ၵေႃႈၶဝ်ႈမႃးဢုပ်ႇၸွမ်းပေႃႈမႄႈပီႈၼွင်ႉၶဝ်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ ၶုၼ်မုၼ်လီ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈပီႈၼွင်ႉၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄ မိူဝ်ႈၼႆႉဝၼ်းထီႉ 12 2 လိူၼ် 2020 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈဢၼ်ႁဝ်းၶႃႈတေထၢမ် မီးၼင်ႇပႃႈတႂ်ႈၼႆၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်း ၶေႃႈထီႉၼိုင်ႈၶႃႈ။ ၶေႃႈထီႉၼိုင်ႈ ထၢမ်ဝႃႈ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်း ဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပဵၼ်ဝၼ်းတူဝ်သတ်းမႃၶႃႈ။ ၵွပ်ႈၼၼ် ၽႂ်ၵိူတ်ႇပီမႃ လိူၼ်မႃ ဝၼ်းႁိုဝ်ၼၼ်ႉၵေႃႈ ယၢမ်းမႃၼႆၼႆႉ တိုၼ်းဝႃႈတေၵၢမ်ႇလီၼႆၶႃႈၼေႃႈ။ ယဝ်ႉၵေႃႈ မႃၼႆႉသမ်ႉ ဢမ်ႇမႅၼ်ႈၵၼ်တင်းၼၵႃးၶႃႈ။ ၵွပ်ႈၼၼ် ၽႂ်ၵိူတ်ႇပီၼၵႃး လိူၼ်ၼၵႃး ဝၼ်းႁိုဝ်ၼၼ်ႉၵေႃႈ ယၢမ်းၼၵႃးၼႆတႄႉ လူဝ်ႇဝႆႉသတိပဵၼ်လမ်ႇလွင်ႈ တွၼ်ႈတႃႇၼႂ်းဝၼ်းၽုၵ်ႈၼၼ်ႉ ၸိူင်ႉၼႆၶႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉသွင်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈသင်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈၼေႃႈ ပဵၼ်ဝၼ်းထၢတ်ႈၾႆးယႂ်ႇၼႆၶႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ်ၶေႃႈထီႉသၢမ်ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းၸိူဝ်းဢၼ် ထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းဢၼ်ပၢႆးယူႇလီၶဝ် ယုပ်ႈယွမ်းၸိူဝ်းၼၼ်ႉၶႃႈ။ ဢေႃႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီၶွင်ႇ သီလႅင် ယဝ်ႉၵေႃႈ သီၵမ်ႇမွၵ်ႇမၢၵ်ႇၶိူဝ်ၼၼ်ႉၼႆၶႃႈ။ ဢေႃႈၶႃႈ သိုပ်ႇထၢမ်ၶေႃႈထီႉသီႇၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈႁႂ်ႈပိူၼ်ႈမီးမႅတ်ႉတႃႇတီႈႁဝ်း ႁႂ်ႈပိူၼ်ႈႁၵ်ႉႁဝ်းၼႆၶႃႈ။ ဢေႃႈၶႃႈ ထုၵ်ႇလီႁႃႉ သႂ်ႇသိူဝ်ႈၶူဝ်းဢၼ်ပဵၼ်သီလိူင် သီၵေႃႇၾီႇ သီသူမ်ႈမၢၵ်ႇၸွၵ်ႉၼၼ်ႉၼႆၶႃႈ။ ဢေႃႈၶႃႈ သိုပ်ႇထၢမ်ၶေႃႈထီႉႁႃႈၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ဢေႃႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီၾႃႉ သီသွမ်ႇ ယဝ်ႉၵေႃႈ သီလမ်ၼႆၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉႁူၵ်းၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈၽီသၢင်သတ်းၵူၼ်း မီးမႅတ်ႉတႃႇတီႈႁဝ်းၼႆၶႃႈ။ ၸဵင်ႇၸၢၼ်းဝၼ်းတူၵ်းၼႆၶႃႈ။ သိုပ်ႇၶေႃႈထၢမ်ၶေႃႈထီႉၸဵတ်းၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ၵႂႃႇၸူးတၢင်းတူၵ်းၼႆၶႃႈ။ ဢေႃႈ။ သိုပ်ႇၶေႃႈထၢမ်ၶေႃႈထီႉပႅတ်ႇၶႃႈ။ မိူဝ်ႈၽုၵ်ႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ဢၶိင်ႇၶၢဝ်းယၢမ်းလႂ်လီ ၶၢဝ်းယၢမ်းလႂ်ၶႅမ်ႉလိူဝ်သေပိူၼ်ႈ ၼႂ်းၵျၢမ်းသြႃႇၸိၼ်းသႄၶဝ်ၼၼ်ႉၶႃႈ။ မီးယူႇသၢမ်ၶၢဝ်းယၢမ်းၶႃႈ။ ၶၢဝ်းယၢမ်းထူၼ်ႈၼိုင်ႈၼႆႉ တေပဵၼ် 3 မူင်းမိူဝ်ႈၸဝ်ႉ တေႃႇထိုင် 7 မူင်းၸဝ်ႉၶႃႈၼေႃႈ။ ယဝ်ႉၵေႃႈ ၶၢဝ်းယၢမ်းထူၼ်ႈသွင် တေပဵၼ် 11 မူင်းၵၢင်ဝၼ်း တေႃႇထိုင် 1 မူင်းၵၢင်ဝၼ်းၼေႃႈ။ ယဝ်ႉၵေႃႈ ၶၢဝ်းယၢမ်းထူၼ်ႈသၢမ် တေပဵၼ် 7 မူင်းတၢမ်းၶမ်ႈ တေႃႇထိုင် 9 မူင်းတၢမ်းၶမ်ႈၼႆၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉၵဝ်ႈၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီလႄႈ ပၼ်ၽွၼ်းလီ ပုၼ်ႈတႃႇႁဝ်းၶႃႈၼႆၶႃႈ။ ဢေႃႈၶႃႈ ဝႃႈတေပဵၼ်ၵၢၼ်ၼႃႇႁႃႉ တင်ႈၵူႇတင်ႈတဵင်းၼႆႉၵေႃႈ ပဵၼ်ၽွၼ်းလီၶႃႈၼေႃႈ။ သိုဝ်ႉၵူႇသိုဝ်ႉတဵင်းမႃးတေတင်ႈၼႃႇႁႃႉ။ ယဝ်ႉၵေႃႈ လႅၵ်ႈလၢႆႈၽႃႈႁူမ်ႇၶူဝ်းၼွၼ်းၵေႃႈ ပဵၼ်လွင်ႈလီသေဢမ်ႇၵႃး ၵပ်းၵၢႆႇလူၺ်ႈၵၢၼ်တႅင်ႇငၢၼ်း မင်ႇၵလႃႇသွင်ႇၵိၼ်ၶႅၵ်ႇ ၸွမ်းၼႆႉၵေႃႈ ပဵၼ်လွင်ႈလီၶႃႈ။ တေသိုဝ်ႉလူတ်ႉသိုဝ်ႉၵႃး ဢမ်ႇႁူႉတေသိုဝ်ႉဝၼ်းလႂ် ပေႃးမႃးထူပ်းၺႃး ၼႂ်းဝၼ်းမိူဝ်ႈၽုၵ်ႈၼႆတႄႉ ထုၵ်ႇမႅၼ်ႈတီႈတေလီသိုဝ်ႉထူၼ်ႈယဝ်ႉၼႆၶႃႈၼေႃႈ။ ၼႃႇ တေသိုဝ်ႉလူတ်ႉသိုဝ်ႉၵႃး သိုဝ်ႉမိူဝ်ႈၽုၵ်ႈၵေႃႈလႆႈၶႃႈ။ ယဝ်ႉၵေႃႈ တၢင်းၼႂ်းၵၢၼ်တီႈတေတင်ႈသဝ်ၼႃႇႁႃႉ ၵေႃႈတင်ႈၼႂ်းဝၼ်းမိူဝ်ႈၽုၵ်ႈၶႃႈၼေႃႈ။ ၼႂ်းဝၼ်းၽုၵ်ႈ ဢၼ်ထုၵ်ႇလီႁဵတ်းၼၼ်ႉၼႆ ၵၢၼ်မၵ်းမၼ်ႈ ၶေႃႈမၼ်ႈၵႅၼ်ႇ သဵၼ်းသၼ်ယႃးၵၼ်ၼႆႉၵေႃႈ ပဵၼ်လွင်ႈလီၶႃႈၼေႃႈ။ ၼႂ်းၵၢၼ်တီႈၽဝ်ၵူၼ်းတၢႆ ၽင်ၵူၼ်းတၢႆ ပႅတ်ႈၵူၼ်းတၢႆၼႃႇႁႃႉ ပႅတ်ႈၽီၼႃႇႁႃႉ ၽဝ်ၽီ ၵေႃႈႁဵတ်းလႆႈမိူၼ်ၵၼ်ၶႃႈ။ ယဝ်ႉ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ႁဵတ်းလႆႈၼၼ်ႉၼႆ ၼႂ်းၵၢၼ်ၶုတ်းလိၼ်ၶႃႈ ပိုတ်ႇၼႃႈၼင်လိၼ်မိူင်းၼႆႉၵေႃႈ ႁဵတ်းလႆႈၶႃႈၼေႃႈ။ ယဝ်ႉၵေႃႈ ၼႂ်းၵၢၼ်တီႈတေပိၼ်ႇမႄး ၶူဝ်းၶွင်ႁိူၼ်းယေး ဢၼ်တီႈမၼ်းလူႉ မၼ်းၵွႆ မၼ်းလႅဝ် မၼ်းၵူၺ်းၵႃႈ မၼ်းပိၼ်ႇမႄးလႆႈလႄႈ ဢဝ်ပိၼ်ႇမႄး ႁႂ်ႈဢဝ်မႃးၸႂ်ႉတိုဝ်းၶိုၼ်းၼႆၵေႃႈ တေပၼ်ၽွၼ်းလီတီႈတူဝ်ၶႃႈသေဢမ်ႇၵႃး ၼႂ်းဝၼ်းၽုၵ်ႈၶႃႈ တေယူတ်းယႃယေႃးၵႃႇတင်းသဵင်ႈ တင်းယေႃးၵႃႇတင်းပဵၼ်တင်းသဵင်ႈ တီႈႁဝ်းတေၵႂႃႇယူတ်းယႃ ႁိုင်ၸဵဝ်းႁႃၸဵဝ်းၶႅၼ်းၼႆၵေႃႈ ပဵၼ်လွင်ႈလီၶႃႈ။ ယဝ်ႉၵေႃႈ ၼႂ်းၵၢၼ်တီႈႁဝ်းတေ ပေႃးၵႂၢမ်းထႆးပိူၼ်ႈႁွင်ႉ บวงสรวง ပေႃးၵႂၢမ်းတႆးမိူင်းႁဝ်းၵေႃႈ ပိူၼ်ႈႁွင်ႉဝႃႈ သွင်ႇၽီၼႃႇၶႃႈၼေႃႈ ပဵၼ်လွင်ႈလီၶႃႈ။ ဝႆႈၸဝ်ႈမိူင်း ဝႆႈၸဝ်ႈမိူင်းၵေႃႈလႆႈၼႃႇ တၢင်းပီႈၼွင်ႉမိူင်းပူင်းၵေႃႈ ဝႆႈတေႇဝတႃႇ ၼႃႇႁႃႉ။ ၵေႃႈ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၼႃႇႁႃႉ ၼႂ်းၵၢၼ်တီႈတေပိုတ်ႇသႅင်ႇပိုတ်ႇလၢၼ်ႉၵေႃႈ လႆႈမိူၼ်ၵၼ်ၼႆၶႃႈ ၼႂ်းဝၼ်းၽုၵ်ႈၼၼ်ႉၼႃႇ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၼႃႇ ၼႂ်းၵၢၼ်တီႈႁဝ်းတေဢဝ်မႃ ဢဝ်မႅဝ်း ဢဝ်သတ်းလဵင်ႉၼႆႉ ၶဝ်ႈမႃးၼႂ်းႁေႃၼႂ်းႁိူၼ်းၼႆႉ ဢဝ်မႃး ၶဝ်ႈမႃးၼႂ်းဝၼ်းၽုၵ်ႈၼႆႉၵေႃႈ တေပၼ်ၽွၼ်းလီတီႈတူဝ်ၶႃႈၼေႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၼႃႇႁႃႉ ၵၢၼ်တီႈႁပ်ႉတမ်ႇၼႅင်ႇ ႁပ်ႉၸၼ်ႉထၢၼ်ႈ ႁပ်ႉယႃႇထူးၼႆႉ ႁပ်ႉပွႆႉ ႁပ်ႉ ဢၼ်ပဵၼ် လွင်ႈဢွင်ႇမၢၼ်တင်းသဵင်ႈ ဢၼ်တီႈႁဝ်းတေလႆႈႁပ်ႉပွႆႉမၼ်းၼၼ်ႉၼႆၵေႃႈ ၼႂ်းဝၼ်းၽုၵ်ႈၵေႃႈ တေပဵၼ်ဝၼ်းလီဝၼ်းၼိုင်ႈၼႃႇ။ ယဝ်ႉၵေႃႈ ၼႂ်းၵၢၼ်တီႈတေတင်ႈၸဝ်ႈတီႈၵေႃႈလီၼႃႇႁႃႉ ပေႃးပီႈၼွင်ႉတႆးႁဝ်းၵေႃႈ တေဝႃႈတင်ႈၶဵင်ႇသင် ယၢင်ႇၼၼ် ပိူၼ်ႈၼႃႇ ပၵ်းသီလၵ်းၼႃႇ ပေႃးပီႈၼွင်ႉမိူင်းၽူင်းၼႃႇ ၼႃႇႁႃႉ ၼၼ်ႉၼႃႇ ပိူၼ်ႈဝႃႈ ၸဝ်ႈတီႈၼၼ်ႉၼႃႇ ဢဝ်ၸဝ်ႈတီႈၼႃႇ ဝႃႈပီႈၼွင်ႉယၢမ်ႈယူႇမိူင်းထႆး တေယၢမ်ႈႁူႉၼေႃႈ။ ယဝ်ႉၵေႃႈ ၼႂ်းၵၢၼ်တီႈႁဝ်းတေၵႂႃႇသူးတွင်းတီႈ ႁဝ်းယုမ်ႇယမ်ၼပ်ႉထိုဝ် တီႈထွတ်ႈတီႈမျၢတ်ႈ တီႈဢၼ်ႁဝ်းၶႂ်ႈဝႆႈၶႂ်ႈသႃ တီႈႁဝ်းၵႂႃႇဝႆႈၵႂႃႇသႃၵေႃႈ လႆႈႁၼ်ဢၵျူဝ်းမၼ်း လႆႈႁၼ်ၼမ်ႉတွၼ်းၽွၼ်းလီမၼ်း ယဝ်ႉၵေႃႈ တေၵႂႃႇလႄႇဝႆႈလႄႇသႃ ၼႂ်းဝၼ်းၽုၵ်ႈၵေႃႈ တေပဵၼ်လွင်ႈလီဢမ်ႇႁၢင်ႉၼႆၶႃႈ။ မီးၸိူင်ႉၼင်ႇၼႆၶႃႈ ဢၼ်ထုၵ်ႇလီၵေႃႇၸႃႉၽႃႇထမ တႄႇတင်ႈႁဵတ်းၵႂႃႇလွင်ႈလႂ်လွင်ႈၼိုင်ႈ ၸွမ်းၼင်ႇတိုဝ်ႉတၢင်းယိူင်းဢၢၼ်းႁဝ်းမီးၼၼ်ႉ ၼႂ်းဝၼ်းၽုၵ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇထၢမ်ၶေႃႈထီႉ 10 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးသင်လၢႆလၢႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉၼႆႉ ပဵၼ်ၵၢၼ်ၶိုၼ်ႈလုမ်းတြႃးၼႆၶႃႈ ဢမ်ႇထုၵ်ႇလီႁဵတ်းၼႆၶႃႈ။ ပဵၼ်ၵၢၼ်ပေႃႇမႃး ပဵၼ်ၵၢၼ်ၽိတ်းၵၼ်ထဵင်ၵၼ် ပဵၼ်သူပ်းပဵၼ်သဵင်ၵၼ် ၵၢၼ်ပေႃႇမႃးပဵၼ်ဢမူႉၼႆႉ ဢမ်ႇထုၵ်ႇလီၵိူတ်ႇၶိုၼ်ႈ ဢမ်ႇထုၵ်ႇလီမီး ဢမ်ႇထုၵ်ႇလီပဵၼ်ၼႆၶႃႈ ၼႂ်းဝၼ်းၽုၵ်ႈၶႃႈၼေႃႈ။ သိုပ်ႇၶေႃႈထၢမ်ၶေႃႈထီႉ 11 ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပေႃးဝႃႈထူပ်းၺႃးပၼ်ႁႃ လူဝ်ႇႁႃၸိူင်ႉႁိုဝ်မႃးၸွႆႈၵႄႈလိတ်ႈၶႃႈ။ လူဝ်ႇႁႃလိၼ်လႄႈတင်းလူဝ်ႇႁႃႁိၼ်ၶႃႈ။ ၵမ်းဝႃႈ လိၼ်လႄႈႁိၼ် ဢၼ်ဝႃႈၼႆႉ လိၼ် မၢႆထိုင်ဝႃႈ ၵူၼ်းထၢတ်ႈလိၼ်ၶႃႈ။ ပေႃးႁူႉဝႃႈ ၽႂ်ပဵၼ်ၵူၼ်းထၢတ်ႈလိၼ် ၶေႃႈတိူင်ႇပၢၵ်ႇၶဝ်မႃးၸွႆႈႁဝ်းၶႃႈၼေႃႈ။ ယဝ်ႉၵေႃႈ ႁိၼ် ဢၼ်ဝႃႈၼၼ်ႉ ပဵၼ်ထမ်ႈၶႃႈ ၵူင်ထမ်ႈဢႃႈၼႃႇ။ ၵွပ်ႈၼၼ် ပေႃးၽႂ်ယူႇၸမ်ထမ်ႈ ၵႂႃႇလႄႇထမ်ႈ ၵႂႃႇဝူၼ်ႉၼႂ်းထမ်ႈ ၵႂႃႇၼင်ႈသမႃႇထိၼႂ်းထမ်ႈ ၵေႃႈယႃႇပေၶဝ်ႈလိုၵ်ႉၽႅဝ် ၵမ်းပဵၼ် 13 မူႇပႃႇၶႃႈၼေႃႈ။ ၵေႃႈၶဝ်ႈၼႂ်းထမ်ႈၼႃႇႁႃႉ။ ယဝ်ႉၵေႃႈ ပေႃးဝႃႈ ႁဝ်းၵႂႃႇၸုပ်ႇဢဝ်ႁႅင်း ဢၢႆႁႅင်းထၢတ်ႈႁိၼ် ထၢတ်ႈလိၼ်ၼၼ်ႉ ၶဝ်ႈတူဝ်ႁဝ်းၼႆ ပေႃးဢွၵ်ႇမႃးၵမ်း ပၼ်ႁႃတီႈႁဝ်းထူပ်းၺႃးၼၼ်ႉၼႆႉ တေမီးဢၼ်ၸွႆႈမၼ်းၼႆၶႃႈ။ တေၵႄႈလိတ်ႈလႆႈ လွတ်ႈလွတ်ႈလႅဝ်းလႅဝ်းၼႆၶႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉ 12 ထၢမ်ပုၼ်ႈတႃႇၼၢင်းယိင်းၶႃႈ။ ၽူႈယိင်းၸိူဝ်းပႃးတွင်ႉပႃးသၼ်ႇထေႇမႄႈမၢၼ်းၶဝ် လူဝ်ႇလႆႈသတိဝီႇရိယ ၼႂ်းဝၼ်းမိူဝ်ႈၽုၵ်ႈ မီးတီႈလႂ်လႂ်ၶႃႈ။ ဢၼ်ပဵၼ်သွင်ႇၾႆးၶႃႈၼေႃႈ ယႃႇပေၵႂႃႇယူႇ ယႃႇပေၵႂႃႇလဵၼ်ႈၼႂ်းမၼ်းၶၢဝ်းႁိုင်ၼႆၶႃႈ။ ၵႂႃႇၸူဝ်ႈၵႅပ်ႉၸူဝ်ႈၵပ်းတႄႉလႆႈယူႇ ၵူၺ်းၵႃႈ ဢမ်ႇၵႂႃႇၵမ်းလဵဝ်ၶႅၼ်းလီၶႃႈၼေႃႈ ဢၼ်သွင်ႇၾႆး။ ယဝ်ႉၵေႃႈ ဢၼ်ပဵၼ် ပေႃးမီးပီႈၼွင်ႉယူႇၼႂ်းထွင်ႇ တေၸႂ်ႉမိူဝ်ႈၽုၵ်ႈဝႄႈဝၼ်းၶႃႈ ယႃႇပေၵႂႃႇ။ ယဝ်ႉၵေႃႈ ၶွၵ်ႈမူ ၶွၵ်ႈမႃ ၶွၵ်ႈမႅဝ်း ၶွၵ်ႈပဵတ်း ၶွၵ်ႈၵႆႇ ၶွၵ်ႈသင်ၵေႃႈယဝ်ႉၼေႃႈ ႁူမ်ႈပႃးတင်းၼွင်ပႃထႅင်ႈၵွၼ်ႇၼႃႇႁႃႉ။ ယႃႇပေၵႂႃႇယူႇၸမ်ၼႃႇႁႃႉ။ ပေႃးဝႄႈလႆႈၸိူင်ႉၼႆၵေႃႈ တေပဵၼ်လွင်ႈလီၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇလွင်ႈၵူၼ်းၵိူတ်ႇထၢတ်ႈလိၼ်ၼႃႇၶႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးဝႃႈ ၵူၼ်းၵိူတ်ႇထၢတ်ႈလိၼ် ၶေႃႈထီႉၼိုင်ႈၶႃႈ မိူဝ်ႈၼႆႉ သြႃႇၸိၼ်းသႄႇ တေလၢတ်ႈလွင်ႈထၢတ်ႈ ဢၼ်ပၼ်ၽွၼ်းလီ ၸိူင်ႉႁိုဝ်လၢႆလၢႆၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉ ႁဝ်းတေမႃးလၢတ်ႈတႄႉ ၵူၼ်းထၢတ်ႈလိၼ်ၼႆႉၵေႃႈ ဢမ်ႇၸႂ်ႈၵေႃႈၶႃႈ ၵူၼ်းထၢတ်ႈသင်ၵေႃႈယဝ်ႉ ၵူၺ်းၵႃႈ ၸူဝ်ႈၶဝ်ၼၼ်ႉသမ်ႉ ႁူႉဝႃႈၶဝ်ၼႆႉ ၵိူတ်ႇထၢတ်ႈလိၼ်ၼႆၶႃႈ။ တေမႃးလၢတ်ႈ ၵူၼ်းထၢတ်ႈလိၼ်ၶႃႈ မိူဝ်ႈၼႆႉ။ ဢေႃႈၶႃႈ ၶေႃႈထၢမ်ၶေႃႈထီႉသွင်ၶႃႈ ပေႃးၵိူတ်ႇထၢတ်ႈလိၼ် ၸဵင်ႇၽၢႆႇလႂ် ႁဵတ်းႁႂ်ႈၵၢမ်ႇလီၶႃႈ။ ပေႃးၵိူတ်ႇထၢတ်ႈလိၼ်ၶႃႈ ပေႃးယူႇႁိူၼ်းၵေႃႈ ၵႆႉလဵၼ်ႈၵၢင်ႁိူၼ်းၶႃႈ၊ ပေႃးယူႇႁွင်ႈ ၵႆႉလဵၼ်ႈၵၢင်ႁွင်ႈၶႃႈၼေႃႈ။ ပေႃးပဵၼ်ဝၢၼ်ႈပဵၼ်မိူင်း ဢဝ်တူၺ်း ဢၼ်ယႂ်ႇယႂ်ႇၵေႃႈ ယူႇၼႂ်းမိူင်းၼႃႇ ယူႇၼႂ်းမိူင်း ယူႇၵၢင်မိူင်း ယူႇၸႂ်မိူင်းၼႃႇ။ ပေႃးပဵၼ်ဝၢၼ်ႈ ယူႇၸႂ်ဝၢၼ်ႈ ယူႇၵၢင်ဝၢၼ်ႈ ယူႇႁိမ်းၸႂ်ဝၢၼ်ႈ ယူႇႁိမ်းၵၢင်ဝၢၼ်ႈၼႃႇ ၵေႃႈတေႁဵတ်းႁႂ်ႈၶဝ်ၸူဝ်ႈၵၢမ်ႇလီလႆႈၶႃႈ။ ဢေႃႈၶႃႈ သိုပ်ႇၶေႃႈထီႉသၢမ်ၶႃႈ ပေႃးၵူၼ်းၵိူတ်ႇထၢတ်ႈလိၼ် သီဢၼ်ၽုၺ်ႇလၢပ်ႈၸူဝ်ႈ မီးသီသင်လၢႆလၢႆၶႃႈ။ ဢေႃႈၶႃႈ ၵူၼ်းဢၼ်ၵိူတ်ႇထၢတ်ႈလိၼ်ၶႃႈၼႃႇ တေပဵၼ်သီလိူင်ၼႃႇ တင်းဢွၼ်ႇတင်းၵႄႇ လႆႈမိူၼ်ၵၼ်ၼႃႇႁႃႉ။ ယဝ်ႉၵေႃႈ သီၵေႃႇၾီႇ သီသူမ်ႈမၢၵ်ႇၸွၵ်း သီမၢၵ်ႇဢုတ်ႇ ဢၼ်သီသူမ်ႈသူမ်ႈၼႃႇ မၢၵ်ႇဢုတ်ႇလဵၵ်ႉလဵၵ်ႉၼၼ်ႉၼႃႇ ၵေႃႈသီၸွမ်းၼႆႉၵေႃႈ ပဵၼ်သီဢၼ်တီႈပၼ်ၽွၼ်းလီ တွၼ်ႈတႃႇၵူၼ်းဢၼ်ၵိူတ်ႇထၢတ်ႈလိၼ်ၼႆႉၶႃႈ။ ယဝ်ႉၵေႃႈ ဢေႃႈၶႃႈ ပေႃးၵိူတ်ႇထၢတ်ႈလိၼ် ၶေႃႈထီႉသီႇၶႃႈ ၵိၼ်ၽၵ်းၸိူင်ႉႁိုဝ် ၵိၼ်မၢၵ်ႇမႆႉၸိူင်ႉႁိုဝ် ႁႂ်ႈၸူဝ်ႈလီၼႆၶႃႈ။ ဢူဝ်ႇၶေႇ တေၵိၼ်ၸိူင်ႉႁိုဝ် ႁႂ်ႈၸူဝ်ႈလီၼႃႇႁႃႉ။ ၵေႃႈၼႂ်းပေႇတၢင်ႇႁႃႈထၢတ်ႈႁဝ်း သြႃႇသိၼ်းသႄႇၶႃႈၼေႃႈ မၼ်းတေမီးမၢၵ်ႇမႆႉဢၼ် မၼ်းမႅၼ်ႈၸွမ်းထၢတ်ႈမၼ်းၼႃႇ။ မႃးၼႂ်းႁႃႈထၢတ်ႈၼၼ်ႉတေမီး ဢမ်ႇသပ်းလႅင်း ဢၼ်တေယၢဝ်း ၵူၺ်းၵႃႈ ဢဝ်လႃႈ ႁဝ်းတေတွပ်ႇၶေႃႈထၢမ်ၼၼ်ႉၼႃႇႁႃႉ။ ပေႃးၼၼ် ထၢတ်ႈလိၼ်ၶႃႈ မီးသီသင်ၵူၺ်းၵူၺ်းၵေႃႈ မိူဝ်ႈၵႆႈႁဝ်းလၢတ်ႈ တေမီးသီလိူင် သီသူမ်ႈ ၵမ်းၼႆႉ ႁဝ်းတေမႃးတူၺ်းတၢင်းၵိၼ် ဢၼ်ပဵၼ်သီလိူင်သီသူမ်ႈ မီးသင်လၢႆလၢႆၼေႃႈ ပီႈၼွင်ႉၶဝ်ၶႃႈ။ ၵူၼ်းဢၼ်ၵိူတ်ႇထၢတ်ႈလိၼ်ၶႃႈ ႁႂ်ႈၵိၼ်မၢၵ်ႇပၵ်းၶႃႈ။ မၢၵ်ႇပၵ်းသီသင်ၶႃႈ သီလိူင် ၵိၼ်မၢၵ်ႇပၵ်း ၵိၼ်မၢၵ်ႇလၢင်းဢႃႈ မၢၵ်ႇလၢင်းၵေႃႈ သီသင်ၶႃႈ ဝၼ်းသုၵ်းၵေႃႈ သီလိူင်ၼႃႇႁႃႉ။ ယဝ်ႉၵေႃႈ ၵိၼ်ၶဝ်ႈၵၢပ်ႇ ၶဝ်ႈၵၢပ်ႇၵေႃႈ သီလိူင်ၼႃႇႁႃႉ။ ၵိၼ်ၶႄႇရွတ်ႉ ဢၼ်ဝႃႈ ၶႄႇရွတ်ႉၵေႃႈ တေပဵၼ်ႁူဝ်ၶႄႇရွတ်ႉၼႃႇ ပီႈၼွင်ႉတႆးၶဝ်တေဝႃႈ ႁူဝ်ပိုၵ်ႉသီၶမိၼ်ႉၼၼ်ႉယူႇ သီ ပေႃးၼၼ်ၼႃႇ ၼၼ်ႉၵေႃႈ သီလိူင်ၼႃႇႁႃႉ။ ယဝ်ႉၵေႃႈ ၶႅၼ်းတႃႇလုပ်ႉၼႆဝႃႈ ပေႃးပီႈၼွင်ႉႁဝ်းႁွင်ႉၵၼ်ၼႆလႄႈ ပေႃးၼၼ် ႁဝ်းတေပဵၼ်တႅင်ၵူၺ်းၵေႃႈဝႃႈၼႃႇႁႃႉ ပဵၼ်တႅင် တႅင်ၸိင်ႇဢႃႈ တႅင်ၼၼ်ႉ သီလိူင်ၼၼ်ႉၼႃႇႁႃႉ။ ယဝ်ႉၵေႃႈ မၢၵ်ႇမူင်ႈ မၢၵ်ႇမူင်ႈၵေႃႈ ပေႃးသုၵ်းမၼ်း သီလိူင်ၼႃႇႁႃႉ ၵိၼ်ဢၼ်သုၵ်းၶႃႈၼႃႇ ဝႃႈၼႃႇ ၵိၼ်ဢၼ်သီလိူင်ၼႃႇႁႃႉ။ မၢၵ်ႇၵူၺ်ႈသႅင်ၽေႃးၼႃႇ မၢၵ်ႇၵူၺ်ႈသႅင်ၽေႃးၼႆႉ ပီႈၼွင်ႉတႆးဝႃႈၸိုဝ်ႈ မၢၵ်ႇသပဝ်းၼႃႇ ၸႂ်ႈယူႇ မၢၵ်ႇၵူၺ်ႈသႅင်ၽေႃးၼႃႇၶႃႈၵၼ်ၼေႃႈ မၢၵ်ႇၵူၺ်ႈသႅင်ၽေႃးၼႃႇ မၢၵ်ႇၵူၺ်ႈသႅင်ၽေႃး ပေႃးသုၵ်းမၼ်း သီလိူင်ၼႃႇ။ ယဝ်ႉၵေႃႈ မၢၵ်ႇၵဵင်ဢႃႈ မၢၵ်ႇၵဵင် မၢၵ်ႇၵဵင်တၢၼ်ႇဝႃႈၼၼ်ႉ မၢၵ်ႇၵဵင်ၼၼ်ႉၼႃႇ ဢၼ်ၼၼ်ႉၵေႃႈ ၽႃႇတူၺ်းတၢင်းၼႂ်း ပေႃးသုၵ်းၵၼ် သီလိူင်ၼႃႇႁႃႉ။ ယဝ်ႉၵေႃႈ ၸွမ်းၼႆၶႃႈ ႁဝ်းတေလၢတ်ႈတီႈၵႅမ်ႈၵၼ် ပေႃးလၢတ်ႈယၢဝ်း မၼ်းၶၢဝ်းယၢမ်းတေသဵင်ႈၼႃႇႁႃႉ။ ၸွမ်းၼႆဢႃႈ ပေႃးၵိၼ်ၼႆႉ ၵူၼ်းၵိူတ်ႇထၢတ်ႈလိၼ်ၶဝ် တေၵၢမ်ႇလီၼႃႇ။ ပေႃးၶဝ်ၵိူတ်ႇထၢတ်ႈလိၼ်ၼႆႉ ၵိၼ်မၢၵ်ႇမႆႉ ဢၼ်ၸွမ်းဢၼ်ႁဝ်းလၢတ်ႈမႃးၼႆႉၼႃႇ။ ၵွပ်ႈပိူဝ်ႈသင်ၼႆၼႆႉၼႃႇ ၼႂ်းသီလိူင်ၼႆႉ ဢၵျူဝ်းမၼ်းၵေႃႈ မီးၽွၼ်းလီမၼ်းဢေႃႈ။ မၢၵ်ႇမႆႉဢၼ်ႁဝ်းလၢတ်ႈမႃးၼႆႉ ဢၵျူဝ်းၽွၼ်းလီမၼ်းၵေႃႈမီးဢေႃႈ။ မိူၼ်ၸိူင်ႉဝႃႈ မၼ်းတေၸွႆႈႁႄႉပႅတ်ႈ ၽေးဢၼ်တီႈမၼ်းတေမႃးၶဝ်ႈသၢၼ်းၶဝ်ႈမႃးၼႂ်းတူဝ်ၼႂ်းၶိင်းႁဝ်းၼႆႉၼႃႇႁႃႉ မၼ်းတေႁႄႉပႅတ်ႈလၢႆလၢႆမဵဝ်းၼႃႇႁႃႉ။ ၵွပ်ႈပိူဝ်ႈသင်ၼႆ ၼႂ်းတူဝ်ဢၼ်ႁဝ်းလၢတ်ႈမႃးၼႆႉ ဢၼ်ပဵၼ်တူဝ်မၢၵ်ႇမႆႉ မၢၵ်ႇတွၵ်ႇ မၢၵ်ႇမွၵ်ႇ လုၵ်ႈဝၼ်း ဢၼ်ႁဝ်းလၢတ်ႈမႃးၼႆႉၼႆႉ မၼ်းတေမီးသၢၼ်ပိူၼ်ႈႁွင်ႉ ပေႇတႃႇၶႄႇရူဝ်ႇထိၼ်းၼႃႇ ၾလႃႇဝူဝ်ႇၼွႆႉ ယဝ်ႉၵေႃႈ ဝီႇတႃႇမိၼ်းသီး ၼႆၶႃႈ။ ၸွမ်းၼႆႉ မၼ်းတေယူတ်းယႃယေႃးၵႃႇ ရူၵ်ႈႁူဝ်ၸႂ်ဝႃႈၼႃႇ ယဝ်ႉၵေႃႈ ဢၼ်ပဵၼ်လွတ်ႇလိူတ်ႈဝႃႈ ၼၼ်ႉၼႆၼေႃႈ ၼႃႇႁႃႉ။ ယဝ်ႉၵေႃႈ ၵၢၼ်ႁႄႉၵင်ႈၽေး ဢၼ်တေၶဝ်ႈမႃးတိူဝ်ႉတီႈတူဝ်ၶိင်းႁဝ်းၼႆႉ သေဢမ်ႇၵႃးၼႆ မၼ်းယင်းတေၸွႆႈၶျေႃႉဢူဝ်းၵၢတ်ႇၼႃႇ ၸွႆႈၶျေႃႉတိုဝ်ႉတၢင်း တႃႇတီႈဢၼ်တေပဵၼ်မလဵင်းၼၼ်ႉၵေႃႈ ယင်းလႆႈၶႃႈ။ ပေႃးၵိၼ် တၢင်းၵိၼ်ၸွမ်းၼႆႉၼႃႇ ၵၢၼ်ပဵၼ်မလဵင်းၼၼ်ႉတေ ဢူဝ်းၵၢတ်ႇတီႈမၼ်းတေပဵၼ် မၼ်းတေမီးၵႄႇၼႃႇ မၼ်းတေၶျေႃႉလူင်းၼႃႇ ၸွမ်းၼႆႉၶႃႈ ၶွပ်ႈၶုၼ်လီၶႃႈ။ ဢေႃႈၶႃႈ သိုပ်ႇၶေႃႈထီႉႁႃႈၶႃႈ။ ပေႃးၵူၼ်းၵဵဝ်ႈထၢတ်ႈလိၼ် တၢင်းၵိၼ်ဢရသႃႇၸိူင်ႉႁိုဝ် တေပၼ်ၽွၼ်းလီတႃႇတူဝ်ႁဝ်းၼႆၶႃႈ။ ဢေႃႈၶႃႈ ပေႃးၽႂ်ၵဵဝ်ႈထၢတ်ႈလိၼ်ၶႃႈ ႁႂ်ႈၵိၼ်ဢၼ်ဝၢၼ်ပၼ်ၼိတ်ႉၼိုင်ႈ ၵိၼ်ဝၢၼ်ၼိတ်ႉၼိုင်ႈၼႃႇႁႃႉ။ ၵူၺ်းၵႃႈ ပေႃးၵိၼ်ဝၢၼ်ၼႆႉ မၼ်းတေႁဵတ်းႁႂ်ႈႁဝ်းၵၢမ်ႇလီလႆႈၼႃႇႁႃႉ။ ၵူၺ်းၵႃႈ လူဝ်ႇၵိၼ်ႁႂ်ႈမွၵ်ႈႁၢင်ႈလီႁၢင်ႈလဝ်းၼႆၵေႃႈ ယႃႇပေၵိၼ်ၼမ်ထႅဝ်တႄႉၼႃႇ။ ႁႂ်ႈၵိၼ်ဝၢၼ်ဢိတ်းၼိုင်ႈ ဢွၵ်ႇ ၵိၼ်ႁၢင်ႈၵေႃႈ ႁႂ်ႈဢွၵ်ႇဝၢၼ်ဝၢၼ်ဢိတ်းၼိုင်ႈၼႃႇ။ ၵူၼ်းၵၢမ်ႇ ၵူၼ်းၵဵဝ်ႈထၢတ်ႈလိၼ်ၶဝ် တေၵၢမ်ႇလီၶႃႈ။ သိုပ်ႇၶေႃႈထၢမ် ၶေႃႈထီႉႁူၵ်းၶႃႈ။ ပေႃးၵူၼ်းၵဵဝ်ႈထၢတ်ႈလိၼ်ၼႆႉ တွၼ်ႈတႃႇပၢႆးယူႇလီ တေလီၼၼ်ႉ လူဝ်ႇႁဵတ်းၸိူင်ႉႁိုဝ်ၶႃႈ။ ဢေႃႈ ၵူၼ်းၵဵဝ်ႈထၢတ်ႈလိၼ်ၶႃႈၼႃႇ ႁဝ်းလူဝ်ႇယူႇ ပေႃးယူႇၵေႃႈ ယူႇတီႈဢၼ်မၼ်းၵတ်းၵတ်းယဵၼ်ယဵၼ်ၶႃႈၼႃႇႁႃႉ။ လိၼ်ၼႃႇ ၵူၼ်းၵဵဝ်ႈထၢတ်ႈလိၼ်ၼႆႉ လူဝ်ႇယူႇတီႈမၼ်းၵတ်းၵတ်းယဵၼ်ယဵၼ် မိူၼ်ၼင်ႇဢီႈသင်ၶႃႈၼႃႇ။ ပေႃးၽႂ်ပဵၼ်သထေးၵေႃႈ ယူႇၼႂ်းႁွင်ႈဢႄးၶႃႈ ၵတ်းယဵၼ်တႄႉၼၼ်ႉတႄႉၼႃႇႁႃႉ။ ၵူၺ်းၵႃႈ ပေႃးသင်ဝႃႈ ႁဝ်းဢမ်ႇမီးႁွင်ႈဢႄးၶႃႈလူး ယူႇတႃႈလၢင်ႈၵေႃႈလႆႈ ပေႃးပီႈၼွင်ႉတႆးဢႃႉ မီးႁိူၼ်းသွင်ၸၼ်ႉၼႃႇႁႃႉ ႁိူၼ်းမႆႉယူႇတႃႈလၢင်ႈၼႃႇ တီႈလႂ်ၵေႃႈလႆႈ တီႈမၼ်းၵတ်းၵတ်းယဵၼ်ယဵၼ် ႁူမ်ႈမႆႉႁူမ်ႈတွၵ်ႇၵေႃႈလႆႈၼႃႇ တီႈမၼ်းၵတ်းၵတ်းယဵၼ်ယဵၼ်ၼႆႉ တေပၼ်ၽွၼ်းလီတွၼ်ႈတႃႇ ၵူၼ်းဢၼ်ၵဵဝ်ႈထၢတ်ႈလိၼ်ၼႆႉၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉၸဵတ်းၶႃႈ။ ပေႃးၵူၼ်းၵဵဝ်ႈထၢတ်ႈလိၼ် ၵိၼ်မၢၵ်ႇမႆႉ မီးသီၸိူင်ႉႁိုဝ်ၶႃႈ တေပၼ်ၽွၼ်းလီ တီႈတူဝ်ၵူၼ်းႁဝ်းၶႃႈ။ ဢေႃႈၶႃႈ ၵေႃႈမိူၼ်ႁဝ်းလၢတ်ႈၼၼ်ႉၼႃႇ ဝႃႈ ပေႃးၵူၼ်းၵဵဝ်ႈထၢတ်ႈလိၼ်ၼႆႉ ႁႂ်ႈၵိၼ်သီလိူင်လႄႈသီသူမ်ႈၼႃႇႁႃႉ။ ၵူၺ်းၵႃႈ ဢၼ်ဝႃႈပၼ်ၽွၼ်းလီဝႃႈၼၼ်ႉၼႆႉ မၼ်းသီလိူင်လႄႈသီသူမ်ႈၼႆႉ မၼ်းမီးၽွၼ်းလီၸိူင်ႉႁိုဝ်ၼႆ တၢင်းၵိၼ်ဢၼ်တီႈမီးသီလိူင်လႄႈသီသူမ်ႈၼႆႉၼႆႉ တေၸွႆႈလွင်ႈ ပေႃးပိူၼ်ႈႁွင်ႉဝႃႈ ၵၽေႃႉၼႆဝႃႈၼေႃႈ ၵၽေႃႉဝႃႈ မၢမ်ႈဝႃႈ ဢၼ်ပဵၼ်ၽိဝ်ၼင်ဝႃႈ ဢၼ် ၵွပ်ႈပိူဝ်ႈသင်လႄႈ မၼ်းၸွႆႈ ဢၼ်ၸွမ်းၼႆႉၼႆႉ ၵွပ်ႈပိူဝ်ႈၼႂ်းဢၼ်သီလိူင်လႄႈသီသူမ်ႈၼၼ်ႉ မၼ်းမီးယႃတူဝ်ၼိုင်ႈၶႃႈ ပိူၼ်ႈႁွင်ႉဝႃႈ ပေႇတႃႇၶႄႇရူဝ်ႇထိၼ်း ၼႆဝႃႈၼႃႇ။ မၼ်းယင်းတေၸွႆႈလွင်ႈသင်ၼႆ တေၸွႆႈလွင်ႈတႃႁဝ်းၼႆႉ တႃၼႆႉ ႁဝ်းတေတူၺ်းၸမ်တူၺ်းၵႆၼႆႉ မၼ်းတေလႆႈၸႅင်ႈလႅင်းလီၼႃႇ။ ယင်းပႃးၼႂ်းၵၢၼ်တီႈၽိဝ်ၼင်ႁဝ်းၼႆႉၼႃႇ တူၺ်းၸဝ်ႈပေႃႈၶႃႈလႄႈ ၸဝ်ႈပေႃႈၼႆႉ ပေႃးၸဝ်ႈၼင်ႈသမႃႇထိႁိုင်ႁိုင်ၼႆၼႆႉ ဢၼ်ၼႆႉႁၼ်ၵပ်းတႃၼႃႇ ႁဝ်းယူႇ ၸဝ်ႈမႃးတႄႇမိူဝ်ႈလႂ်ၼေႃႈ။ မၼ်းၸဝ်ႈၼႆႉ ပေႃးမၼ်းၸဝ်ႈၼင်ႈသမႃႇထိႁိုင် ပေႃးမၼ်းၸဝ်ႈတေ မၼ်းၸဝ်ႈဢၢပ်ႇၼမ်ႉဢၢပ်ႇႁၢင်ႈ ပေႃးမၼ်းၸဝ်ႈတေဢွၵ်ႇမႃးထူပ်းၵူၼ်းမိူင်းၼႆႉ မၼ်းၸဝ်ႈၵျိူၵ်ႈၼႃႇ ဢဝ်ၽွင်မိၼ်း လုပ်ႈတူဝ်မၼ်းၸဝ်ႈၵေႃႈ ပိူဝ်ႈႁၢင်ႈၼႆၼႆႉ မၼ်းတေႁဵတ်းႁႂ်ႈ တူၺ်းၶႃႈလႄႈ ၽိဝ်ၼႆႉ ၽိဝ်ၸဝ်ႈပေႃႈၼႆႉ လီထူၼ်ႈဢႃႉၼႃႇႁႃႉ လီထူၼ်ႈ ပေႃးၽႂ်ယူႇၸမ်တေႁၼ်ၼႃႇ ဢၢႆတူဝ်ၵေႃႈႁွမ်ၼႃႇႁႃႉ။ ၵွပ်ႈၼၼ်ၼႃႇ ၵၢၼ်တီႈႁဝ်းၵိၼ်သီလိူင်ၵေႃႈလီၼႃႇႁႃႉ ၸႂ်ႉသီလိူင်ၵေႃႈလီၼႃႇႁႃႉ ၵိၼ်သီသူမ်ႈၸွမ်းၼႆႉၼႆႉ တေႁဵတ်းႁႂ်ႈၽိဝ်ၽၼ်းႁဝ်းၼႆႉလီၼႃႇႁႃႉ ၽိဝ်ၽၼ်းႁဝ်းၼႆႉလီသေဢမ်ႇၵႃး ၼႂ်းၵၢၼ်တီႈပေႃးၵိၼ်ၸွမ်းၼႆႉၼမ်ၼမ်ၼႆ ဢွၵ်းဢေႃႁဝ်းၼႆႉ မၼ်းၵေႃႈလႄႇလီၶႃႈ။ ပေႃးဢွၵ်းဢေႃၵေႃႈလႄႇလီ ယဝ်ႉၵေႃႈတေ ဢၼ်မၢၵ်ႇမႆႉဢၼ်ႁဝ်းလၢတ်ႈမႃးပူၼ်ႉမႃးၼႃႇၼႃႇ မိူၼ်ၼင်ႇဝႃႈပဵၼ် မၢၵ်ႇၸွၵ်းဝႃႈၸွမ်းၼႆႉၼႃႇ ၶႃႈ သီသူမ်ႈ မၢၵ်ႇၸွၵ်းဝႃႈ မၢၵ်ႇၵူၺ်ႈသႅင်ၽေႃးဝႃႈ ၶႅၼ်းတႃႇလုပ်ႉဝႃႈ ပဵၼ်ၵူၺ်ႈ ၵူၺ်ႈၼႆႉၵေႃႈ ပိူၵ်ႇၵေႃႈသီလိူင်ႁိုဝ်လႃႇ ၵူၺ်ႈၼႃႇ မၢၵ်ႇပၵ်းဝႃႈ ၶႄႇရွတ်ႉ ဝႃႈၸွမ်းၼႆႉ ၸႃႉၵႂႃႇၼၼ်ႉၼႃႇၼႃႇ ပီႈၼွင်ႉၶဝ်ၶႃႈ တူၺ်းလႄႈ ဢၼ်လႆႈသီလိူင်ၵေႃႈ ၸႂ်ႉတိုဝ်းၵႂႃႇၵိၼ်ၵႂႃႇၼႃႇႁႃႉ ၵေႃႈတေပၼ်ၽွၼ်းလီတႃႇတူဝ်ႁဝ်း ယူတ်းယႃပၢႆးယေႃးၵႃႇၵေႃႈ မိူၼ်ႁဝ်းလၢတ်ႈမႃးမိူဝ်ႈၵႆႈၼၼ်ႉၶႃႈ။ သိုပ်ႇၵေႃႈထၢမ်လႆႈၶႃႈၼေႃႈ။ ဢေႃႈၶႃႈ သိုပ်ႇၶေႃႈထီႉပႅတ်ႇၶႃႈ။ ပေႃးၵူၼ်းၵျိူၵ်ႈထၢတ်ႈလိၼ် ၼႃႈၵၢၼ်ဢၼ်ထုၵ်ႇမႅၼ်ႈ လႄႈ ပၼ်ၽွၼ်းလီႁဝ်း ၸွႆႈႁဝ်းၶိုၼ်ႈယႂ်ႇမႂ်ႇသုင်ၼၼ်ႉ မီးသင်ၶႃႈ။ ဢေႃႈၶႃႈ ၵေႃႈ ၵူၼ်းၵျိူၵ်ႈထၢတ်ႈလိၼ်ၶႃႈၼေႃႈ ထုၵ်ႇလီႁဵတ်းၵိၼ်ၵၢၼ် ဢၼ်ၵပ်းၵၢႆႇလူၺ်ႈလွင်ႈယုမ်ႇယမ်တင်းသဵင်ႈၼႃႇႁႃႉ။ ၵေႃႈ လွင်ႈယုမ်ႇယမ် ယုမ်ႇယမ်ၼႆႉ မီးၸိူင်ႉႁိုဝ်ၽွင်ႈၼႆ လွင်ႈယုမ်ႇယမ် လွင်ႈမၼ်ႈၵိုမ်းၼႃႇ ၵေႃႈပဵၼ် ပေႃးထႆးပိူၼ်ႈႁွင်ႉဝႃႈ ရႃႇၸၵၢၼ်ၼႃႇ ပေႃးပဵၼ်တႆးၵေႃႈ ၵၢၼ်ၶုၼ်တင်းသဵင်ႈၶႃႈ ၵၢၼ်ပဵၼ်ၵၢၼ်ၶုၼ်တင်းသဵင်ႈ ၵၢၼ်ဢသူဝ်းယႃႉတင်းသဵင်ႈ ၼႆၶႃႈၼေႃႈ ၸွမ်းၼႆၶႃႈ။ ပေႃးပဵၼ်ၸိူင်ႉၶႃႈ ပေႃးပဵၼ်ၶုၼ် ပေႃးပဵၼ်တမ်းရူတ်ႇ ပေႃးပဵၼ်တႁၢၼ် ပေႃးပဵၼ်ဢသူဝ်းယႃႉ ပေႃးပဵၼ်ပျီႇတူႉၸိတ်ႉ ပေႃးပဵၼ်ပႃးၵွင်ႈပႃးၼၢတ်ႈမႃး ပေႃးၵူဝ် ပေႃးႁူတ်းတူၺ်းၼႆလႃႇ ၵွပ်ႈသင်ၼႆ ၵွပ်ႈၼႆ ဢႃႇၼႃႇဢမ်ႇၼၢတ်ႈ လွင်ႈယုမ်ႇယမ် လွင်ႈမၼ်ႈၵိုမ်းၼႃႇႁႃႉ။ ယဝ်ႉၵေႃႈ ၼႃႇႁႃႉ ၼႂ်းၵၢၼ်တီႈႁဝ်းတေႁဵတ်းၵၢၼ် ဢၼ်ၵပ်းၵၢႆႇလူၺ်ႈပၢၼ်ႇငိုၼ်း ယေးငိုၼ်း ၼၼ်ႉၵေႃႈပဵၼ်လွင်ႈလီၶႃႈ။ မိူၼ်ဢၼ် ပဵၼ် ထိုင်ဝႃႈႁဝ်းဢမ်ႇၸႂ်ႈပဵၼ်ၸဝ်ႈၵၢၼ်ၼၼ်ႉၼႆၵေႃႈ ႁဝ်းပဵၼ်လုၵ်ႈၼွင်ႉတပႄးၶဝ်ၵေႃႈလႆႈ ၵေႃႈႁဝ်းလူဝ်ႇယူႇၵပ်းၵၢႆႇလူၺ်ႈၵၢၼ်ပၼ်ႇငိုၼ်းယေးငိုၼ်းၼၼ်ႉၼႆၵေႃႈ တေႁဵတ်းႁႂ်ႈ တေႁၼ် လွင်ႈၶိုၼ်ႈယႂ်ႇမႂ်ႇသုင်မၼ်း ၼႂ်းၼႃႈၵၢၼ်ၼၼ်ႉၼႆသေဢမ်ႇၵႃး ၼႂ်းၵၢၼ်တီႈႁဝ်းတေႁဵတ်းပဵၼ်တီႈတိူင်ႇပၢင်ႇသေလွင်ႈလွင်ႈ လွင်ႈဢၼ်ႁဝ်းမီးလွင်ႈလူင်ႉလႅၼ်ႇလႄႈ ၵတ်ႉၶႅၼ်ႇၼႂ်းလွင်ႈၼၼ်ႉၼႆ ႁဝ်းပဵၼ်တီႈတိူင်ႇပၢင်ႇၼႃႇႁႃႉ ၼႂ်းလွင်ႈၼၼ်ႉၼႆၵေႃႈ တေပဵၼ်လွင်ႈလီၶႃႈ။ လွင်ႈဢၼ်ႁဝ်းယူႇၵပ်းတီႈ ယူႇတီႈၵဝ်ႇလႄႈ ႁႂ်ႈပိူၼ်ႈၶဝ်ႈမႃးႁႃႁဝ်းၼၼ်ႉ ပဵၼ်လွင်ႈလီၶႃႈ။ ၼႆႉပဵၼ်လိၼ်ၼႃႇ။ ၵွပ်ႈလိၼ်ၼႆႉ မၼ်းၸိူၵ်ႈၶၢႆႉၵႂႃႇၶၢႆႉမႃး လိၼ်မၼ်းတမ်ႉတုၵ်ႉသုၵ်း ပၢၵ်ႇပီႁဵင်ပီ ယူႇၵၼ်ၼၼ်ႉၼႃႇ လွႆလုၵ်ႈၼၼ်ႉ ပေႃးၽွမ်ႉၵႂႃႇယႃႉမၼ်းၼႃႇႁႃႉ။ ၵွပ်ႈၼၼ်ၼႆ ၵူၼ်းၵျိူၵ်ႈထၢတ်ႈလိၼ်ၼႃႇ တွင်ႈႁဵတ်းၵၢၼ်ဢၼ်တီႈမၼ်းၼင်ႈယူႇတီႈၵဝ်ႇလႄႈ ႁႂ်ႈပိူၼ်ႈၶဝ်ႈမႃးႁႃၼႃႇႁႃႉ။ မိူၼ်ၼင်ႇ ပေႃးမိူင်းထႆးတႄႉ ပိူၼ်ႈဝႃႈ รักษาความปลอดภัย ဢႃႉ รปภ. ပေႃးမိူင်းတႆးၵေႃႈ ၽၢႆႇၵႅတ်ႇၶႄႁႄႉၵင်ႈၽေးၽႆးၵၼ်ၼေႃႈ။ မိူၼ်ၸိူင်ႉဝႃႈ ပိူၼ်ႈပႂ်ႉဝႆႉ မိူၼ်မူၵ်ႇႁူဝ်ၶၢဝ်ၶဝ်ၵေႃႈလီ မိူၼ်ဢၼ်လႂ်ၵေႃႈလီၼႃႇ ဢၼ်ပိူၼ်ႈပႂ်ႉဝႆႉႁေ ပိူၼ်ႈၶဝ်ႈၵေႃႈၵဵပ်းဢဝ်ၸရၢင်း ပိူၼ်ႈဢွၵ်ႇၵေႃႈၵဵပ်းၸရၢင်းၼႃႇၼႃႇ ပိူၼ်ႈၶဝ်ႈမႃးၸူးႁဝ်း ပိူၼ်ႈဢွၵ်ႇၵႂႃႇ ပိူၼ်ႈဢွၵ်ႇ ပိူၼ်ႈၵႃႈလႆႈၶဝ်ႈမႃးႁႃႁဝ်း ၶဝ်ႈမႃးၸူးႁဝ်းၼႃႇ။ ၼႂ်းၵၢၼ်ၼႆႉၵေႃႈ ၶိုၼ်ႈယႂ်ႇမိူၼ်ၵၼ်ၼႃႇႁႃႉ။ ၵၢၼ်ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈလူဝ်ႇပဵၼ်ၸဝ်ႈၶွင်ၶႃႈ ဢမ်ႇၸႂ်ႈဝႃႈလူဝ်ႇပဵၼ်ၸဝ်ႈၵၢၼ်ၵမ်းလဵဝ် ၵူၺ်းၵႃႈပဵၼ်လုၵ်ႈၼွင်ႉၵေႃႈလႆႈ ပေႃးဝႃႈၼႂ်းႁဝ်းယူႇၼႂ်းၼႃႈၵၢၼ်ဢၼ်တီႈမႅၼ်ႈၼႆ တိုၼ်းၶိုၼ်ႈယႂ်ႇတႄႉ တိုၼ်းႁၼ်ဢမ်ႇႁၢင်ႉၼႆၶႃႈ။ ယဝ်ႉၵေႃႈ ၼႃႈၵၢၼ်ဢၼ်ၵပ်းၵၢႆႇလူၺ်ႈၵၢၼ်ပဵၼ်တီႈၵပ်းသိုပ်ႇတင်းသဵင်ႈ မိူၼ်ၼင်ႇႁဝ်းပဵၼ်ၵေႃႉၵၢင်မၼ်း ပိူၼ်ႈသမ်ႉၶႂ်ႈၶၢႆၶူဝ်း ၵေႃႉၼႆႉသမ်ႉၶႂ်ႈလႆႈၶူဝ်း မိူၼ်ၸိူင်ႉၵေႃႉၼႆႉသမ်ႉၶႂ်ႈႁဵတ်းၵၢၼ် ၵေႃႉၼႆႉၶႂ်ႈလႆႈၵၢၼ် ႁဝ်းၵေႃႈၵႂႃႇဢဝ်ၵေႃႉဢၼ် ႁဝ်းၵေႃႈၵႂႃႇလၢတ်ႈတဵၼ်းၵေႃႉလႆႈ ၵေႃႉၶႂ်ႈလႆႈၵူၼ်းႁဵတ်းၵၢၼ်ၼႃႇ ၵေႃႉဢၼ်ၶႂ်ႈႁဵတ်းၵၢၼ်ၼႃႇ ႁႂ်ႈၶဝ်ၵႂႃႇၺႃးၵၼ်ၼႃႇ ႁဝ်းပဵၼ်ၵေႃႉၵၢင်ၸိူင်ႉၼႆ ၵပ်းသိုပ်ႇပၼ်ၼႃႇ ၵေႃႈတေပဵၼ်လွင်ႈလီ လႄႈၵေႃႈ တေလႆႈၵိၼ်ယွၼ်ႉၼႃႇႁႃႉ တေလႆႈၵိၼ်ယွၼ်ႉ တေလႆႈဢၵျူဝ်းယွၼ်ႉၼႃႇ။ ယဝ်ႉၵေႃႈ ထႅင်ႈၾၢႆႇလႂ်ထႅင်ႈၼႆ ၾၢႆႇမိူၼ်ၼင်ႇဝႃႈ ပေႃးမိူင်းထႆးတႄႉ organizer ဝႃႈ ၾၢႆႇဢຳၼူၺ်ႇၵၢၼ်ဝႃႈ ၵႂၢမ်းတႆးႁဝ်း တိုၼ်းၶႃႈထၢမ်ဝႃႈ ႁႃလႃႈ တေဝႃႈႁိုဝ်ၼႆ ၵူၼ်းၵၢင်ၼၢႆးၼႃႈ ၼၢႆးၼႃႈၼႆႉ သျႄးၼေႇၼႃႇ ပွင်ႇၸႂ် သျႄးၼေႇ သျႄးၼေႇၼႆႉ ပေႃးၽႂ်ပဵၼ်သျႄးၼေႇ မိူၼ်ၸိူင်ႉဝႃႈ ၵႃႉၶၢႆၼႃႈၼင်လိၼ်ၵေႃႈလႆႈ ၵႃႉၶၢႆတီႈလိၼ်ႁႃႉ ပဵၼ်သျႄးၼေႇ ၸိူင်ႉၼၼ်ၵေႃႈ ဝႃႈသျႄးၼေႇလႆႈယူႇၼေႃႈ။ ၵေႃႈၵႃႈမီးတီႈလိၼ်ၼႆႉ ၵႂႃႇႁႃၵူၼ်းသိုဝ်ႉၼၼ်ႉၼႃႇ လႆႈၼမ်ယွၼ်ႉၼႆႉၼႃႇ ၼၼ်ႉၵေႃႈလီမိူၼ်ၵၼ် ပေႃးၵဵဝ်ႇၵပ်းလိၼ်ၼႃႇႁႃႉ။ ယဝ်ႉၵေႃႈ ၼႂ်းၵၢၼ်တီႈႁဝ်းတေၵႂႃႇႁပ်ႉဢဝ်ၶူဝ်းၵေႃႉၵေႃႉၼႃႇ မႃးၶၢႆ ပဵၼ်တူဝ်တႅၼ်းၶဝ်ၼႃႇ တၢင်တူဝ်ၶဝ်ၶၢႆၼႃႇ ၼၼ်ႉၵေႃႈ လႆႈၵိၼ်ၼမ်ယွၼ်ႉၸွမ်းတႄႉတႄႉၼႆၶႃႈ။ ထႅင်ႈမဵဝ်းၼိုင်ႈၼႃႇ ၵပ်းၵၢႆႇလူၺ်ႈႁဵတ်းႁိူၼ်းၶၢႆ ၵႃႉၶၢႆတီႈလိၼ် ၵႃႉၶၢႆၼႃႈၼင်လိၼ် ၵႃႉၶၢႆႁိူၼ်း ႁဵတ်းႁေႃတႄႇ ႁူင်းႁႅမ်း ႁူင်းႁႅမ်းၼႆႉ ႁဝ်းႁၼ်ပိူၼ်ႈဢွၵ်ႇၶၢဝ်ႇတႆး ႁူင်းႁႅမ်းၵေႃႈၸႂ်ႈၼႃႇ ႁူင်းႁႅမ်းၼႃႇ ၸွမ်းၼႆႉဢႃႇ ႁဵတ်းၸွမ်းတီႈပိူၼ်ႈမႃးပဵၼ်တႄးၶူဝ်ၶၢၼ်းၼၼ်ႉၼႆႉၼႃႇ ၸွမ်းၼႆႉ ႁဵတ်းၵေႃႈၶိုၼ်ႈယႂ်ႇၶႃႈ ပေႃးၵူၼ်းၵျိူၵ်ႈထၢတ်ႈလိၼ်ၼႃႇ ၵႃႉၶၢႆတီႈလိၼ် ယဝ်ႉႁဵတ်းၵၢၼ်ၵေႃႇသၢင်ႈ ၸွမ်းၼႆႉၶႃႈ ပေႃးၵျိူၵ်ႈထၢတ်ႈလိၼ်ၼႆႉ ၶိုၼ်ႈသုတ်းဢေႃႈၶႃႈၼႃႇ ႁဵတ်းၵၢၼ်ၵေႃႇသၢင်ႈ ႁဵတ်းၵူႇတွင်ႇၼႃႇ ၵဵပ်းၶူဝ်းၶွင်ၼႃႇ ၵႃႉၶၢႆႁိၼ်ၼႃႇ တေႃႉလိၼ် တေႃႉႁိၼ် တေႃႉသၢႆးၼႆႉၶၢႆၼႃႇ ယဝ်ႉၵေႃႈ ၵၢၼ်ၽုၵ်ႇသွမ်ႈတင်းသဵင်ႈ သဵင်ႈၵႃႈၼႂ်းၵၢၼ်တီႈတေလဵင်ႉမူ လဵင်ႉမႃ လဵင်ႉမႅဝ်း လဵင်ႉပဵတ်း လဵင်ႉၵႆႇ လဵင်ႉသင်ၵေႃႈယဝ်ႉဢႃႇ ႁဝ်းလဵင်ႉသတ်းၼႆႉၶၢႆ ၼႆႉၵေႃႈလႆႈမိူၼ်ၵၼ်။ ယဝ်ႉၵေႃႈ ၼႂ်းၵၢၼ်ႁဵတ်းမေႃႈလိၼ် ဢုမ်လိၼ် သေႇရမိၵ်ႉ တင်းသဵင်ႈၼႆႉ ၼႆႉၵေႃႈ ႁဵတ်းၵေႃႈၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်ၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ ၵႃႉၶၢႆၶူဝ်းၶွင် ဢၼ်ပိူၼ်ႈႁွင်ႉဝႃႈ ဢၼ်ပိူၼ်ႈတေဢဝ်ၵႂႃႇႁဵတ်းႁေႃႁဵတ်းႁိူၼ်းတင်းသဵင်ႈ ႁဵတ်းသႅင်ႇႁဵတ်းလၢၼ်ႉတင်းသဵင်ႈၼႆႉ ပိူၼ်ႈလူဝ်ႇမႃးသိုဝ်ႉတီႈမၼ်းၼၼ်ႉၼႃႇ။ ဢၼ်ၼၼ်ႉၼႃႇ ဢၼ်ၼၼ်ႉၼႃႇ ပိူၼ်ႈႁွင်ႉ วัสดุก่อสร้าง ဝႃႈ ၵႂၢမ်းထႆး ၵႂၢမ်းတႆးၼႆႉ ႁဝ်းၵေႃႈဝႆႉပွင်ႇတိူဝ်ႉၼႃႇ ဝႆႉပွင်ႇ။ ယဝ်ႉၵေႃႈ ပဵၼ်မိူင်းၼႃႇ မိူင်းၵေႃႈ ၵႂၢမ်းတႆးၵေႃႈယဝ်ႉၼေႃႈ မိူင်းႁႄႈၼႃႇ မိူင်းၽဵတ်ႉ မိူင်းၽွႆး မိူင်းယုၵ်ႉ မိူင်းဢၼ်ပဵၼ်မိူၼ်သႅင်မိူင်းသူႈၼၼ်ႉၼႃႇ သႅင်မိူင်းၵုတ်ႈၼၼ်ႉၼႃႇ မိူင်းၵႅဝ်ႈ မိူင်းသႅင်တင်းသဵင်ႈၼႃႇ ဢၼ်ၼႆႉၵေႃႈ လီမိူၼ်ၵၼ်ၶႃႈ။ မႅၼ်ႈၸွမ်းၼႃႈၵၢၼ်ၶဝ် ၵူၼ်းဢၼ်ၵျိူၵ်ႈထၢတ်ႈလိၼ်ၼႃႇႁႃႉ။ တင်းၼႂ်းၵၢၼ်တီႈ တေၶၢႆတၢင်းၵိၼ် ဢၼ်ပိူၼ်ႈဢဝ်ၵႂႃႇလဵင်ႉမႃလဵင်ႉမႅဝ်းၼႆႉ ဢၼ်ပိူၼ်ႈဢမ်ႇၸႂ်ႈလဵင်ႉၵူၼ်း ဢဝ်ၵႂႃႇလဵင်ႉသတ်းၼႆႉ ၶၢႆတၢင်းၵိၼ်ၸွမ်းၼႆႉၵေႃႈ လႆႈၵိၼ်လႆႈဝႃႈ ယွၼ်ႉတႄႉတႄႉၵေႃႈၶႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၼႂ်းၵၢၼ်တီႈတေၶၢႆ မိူၼ်ၼင်ႇ ႁိူဝ်းၼႃႇ ၵႃႉၶၢႆႁိူဝ်းၵေႃႈလႆႈၼႃႇ ႁိူဝ်းၼႃႇ ၵေႃႈပဵၼ်လိၼ်ၼႂ်းပႄႉၼမ်ႉၼႃႇ ၵႃႉၶၢႆႁိူဝ်း ယဝ်ႉၵေႃႈ ၵႃႉၶၢႆၵွမ်ႇၵူၼ်းတၢႆဝႃႈၼႃႇႁႃႉ ဢမ်ႇၼၼ်ၵေႃႈ ပဵၼ်သပ်ႉပလိူဝ်ႇၼႃႇ ၽဝ်ၽီၵူၼ်းတၢႆဝႃႈၼႃႇ ဢမ်ႇၼၼ်ၵေႃႈ ပဵၼ်ၵူၼ်းတီႈႁဵတ်းဢၼ်ၵပ်းၵၢႆႇလူၺ်ႈ ဢၼ်ပႃႇႁဵဝ်ႈတင်းသဵင်ႈ မိူၼ်ၸိူင်ႉဝႃႈ ပေႃးပိူၼ်ႈတေႁဵတ်းမဵၼ်းၽဝ်ၵူၼ်းတၢႆၵေႃႈ မၼ်းၵေႃႈႁဵတ်းဢႃႉ၊ ပိူၼ်ႈႁဵတ်းသႃလႃးၼႂ်းပႃႇႁဵဝ်ႈၵေႃႈ မၼ်းၵေႃႈႁဵတ်းဢႃႉ၊ ပိူၼ်ႈႁဵတ်းဢၼ်ႁွင်ႈၼမ်ႉ ၵပ်းၵၢႆႇလူၺ်ႈပႃႇႁဵဝ်ႈၼႆႉ မၼ်းၵေႃႈၸတ်းၵၢၼ်မူတ်းဢႃႉ။ ဢၼ်ၼႆႉၵေႃႈ ပဵၼ်လွင်ႈလီၶႃႈ။ ဢၼ်ၼႆႉပဵၼ်ၼႃႈၵၢၼ် ပေႃးၽႂ်ၵျိူၵ်ႈထၢတ်ႈလိၼ် ႁဵတ်းၼႃႈၵၢၼ်ၸွမ်းၼႆႉ တေၶိုၼ်ႈယႂ်ႇၶႃႈ။ ၼႃႇႁႃႉ ၼႃႈၵၢၼ်ဢၼ်ၼႆႉ ပေႃးၶဝ်ႁဵတ်းယဝ်ႉ တေၶိုၼ်ႈ ဢၼ်ၼႃႈၵၢၼ်ဢၼ်ၵူၼ်းထၢတ်ႈလိၼ်ၶဝ် ထုၵ်ႇလီႁဵတ်းၼႆၶႃႈ။ မီးၸိူင်ႉၼႆၶႃႈ ၶူးမိူင်းလီ။ ၵမ်းၼႆႉ သိုပ်ႇ ၶေႃႈထီႉၵဝ်ႈ ပေႃးပဵၼ်ၵူၼ်းထၢတ်ႈလိၼ် တႃႇမီးသတိပိင်ႇၺႃႇ မီးၵူၼ်းပႂ်ႉၸွႆႈ ၶုၼ်ၽီၶုၼ်သၢင်ၸွႆႈ လႄႈ ႁႄႉၽေး မီးမဵတ်ႉတႃႇဢၵျူဝ်းလီ ထုၵ်ႇသွင်ႇတူဝ်သတ်းမဵဝ်းလႂ်ၶႃႈ။ ဢေႃႈၶႃႈ ထၢတ်ႈလိၼ်ၼႆႉ မၼ်းမီးထၢတ်ႈလိၼ်လဵၵ်ႉ လႄႈ ထၢတ်ႈလိၼ်ယႂ်ႇ။ ပေႃးၽႂ်ပဵၼ်ၵူၼ်းထၢတ်ႈလိၼ်ယႂ်ႇ ဢၼ်ၼႆႉ ဢမ်ႇၸႂ်ႈဝႃႈၵျိူၵ်ႈၶႃႈၼႃႇ၊ ဢၼ်ၼႆႉ ပေႃးၽႂ်ပဵၼ်ၼႃႇ ၽႂ်ပဵၼ် ထွမ်ႇလီလီၶႃႈၼေႃႈ။ ပေႃးၽႂ်ပဵၼ်ၵူၼ်းထၢတ်ႈလိၼ်ယႂ်ႇ ႁဝ်းတေလၢတ်ႈထၢတ်ႈလိၼ်ယႂ်ႇ တင်းမီးထၢတ်ႈလိၼ်ယႂ်ႇ ထၢတ်ႈလိၼ်လဵၵ်ႉၼႃႇ။ ပေႃးၽႂ်ၵျိူၵ်ႈထၢတ်ႈလိၼ်ယႂ်ႇၶႃႈ လူဝ်ႇသွင်ႇတူဝ်သတ်း ဝူဝ်း လႄႈတင်းပႄႉၶႃႈဢေႃႈ။ ၵူၺ်းၵႃႈ ပေႃးၽႂ်ၵျိူၵ်ႈထၢတ်ႈလိၼ်လဵၵ်ႉသမ်ႉၼႆ ထုၵ်ႇလီသွင်ႇတူဝ်သတ်း ၼူ လႄႈတင်းလိင်းၼႆၶႃႈၼႃႇ။ တေလႆႈႁပ်ႉၼမ်ႉတွၼ်းၽွၼ်းလီ မိူၼ်ၼင်ႇၶေႃႈထၢမ် မၼ်းထၢမ်ၶဝ်ႈမႃးၼၼ်ႉၶႃႈဢေႃႈ။ ၵမ်းၼႆႉ သိုပ်ႇၶေႃႈထီႉ 10 ၶႂ်ႈၵၢမ်ႇလီ မီးတိုဝ်ႉတၢင်း ပဵၼ်သထေး ပဵၼ်ၵူၼ်းမီးငိုၼ်းမီးၶမ်း ၸိူဝ်းၼၼ်ႉ လူဝ်ႇသွင်ႇတူဝ်သတ်းဢၼ်လႂ်ၶႃႈ။ ဢေႃႈၶႃႈ ပေႃးပဵၼ်ထၢတ်ႈလိၼ်ယႂ်ႇၼၼ်ႉ လူဝ်ႇသွင်ႇတူဝ်သတ်းငူးၶႃႈ။ ၵူၺ်းၵႃႈ ပေႃးပဵၼ်ထၢတ်ႈလိၼ်လဵၵ်ႉၼၼ်ႉ ထုၵ်ႇလီသွင်ႇတူဝ်သတ်းမႃႉၼႃႇၶႃႈ။ ယဝ်ႉၵေႃႈ တေလႆႈႁပ်ႉၼမ်ႉတွၼ်းၽွၼ်းလီ မိူၼ်ၼင်ႇၶေႃႈထၢမ် ထၢမ်ၶဝ်ႈမႃးၼၼ်ႉၶႃႈ။ ၶေႃႈထၢမ် ၶေႃႈထီႉ 12 11 ပေႃးပဵၼ်ၵူၼ်းထၢတ်ႈလိၼ် လွင်ႈႁဵၼ်းလိၵ်ႈလၢႆး ပၢႆးပိင်ႇၺႃႇ ပႃးၸႂ် လွင်ႈႁဵၼ်းလိၵ်ႈႁဵၼ်းလၢႆး ၺၢၼ်ႇလႅတ်းၺၢၼ်ႇၽၢႆ ၸိူဝ်းၼၼ်ႉ လူဝ်ႇသွင်ႇတူဝ်သတ်းမဵဝ်းလႂ်ၶႃႈ။ ဢေႃႈၶႃႈ ထုၵ်ႇလီသွင်ႇတူဝ်သတ်းဢၼ်ပဵၼ်ၵႆႇၶႃႈ။ တင်းထၢတ်ႈလိၼ်လဵၵ်ႉ လႄႈ ထၢတ်ႈလိၼ်ယႂ်ႇ မိူၼ်ၵၼ်ၶႃႈ။ ဢၼ်ၼႆႉ မၼ်းတေပၼ်ၽွၼ်းလီတႃႇလုၵ်ႈလၢၼ်ႁဝ်းၶႃႈၼေႃႈ။ ပေႃးလုၵ်ႈလၢၼ်ၶွင်ႁဝ်း လႆႈလဵၼ်ႈၵဵမ်းၼမ်ၼႃႇ တူၺ်းထီႇဝီႇၼမ်ၼႃႇၼႃႇ ဢၼ်သႂ်ႇၸႂ်လွင်ႈၵၢၼ်ႁဵၼ်းၼႆႉၼႃႇ ႁဝ်းၵေႃႈ ၼင်ႇႁိုဝ်တီႈ ပၢႆးပိင်ႇၺႃႇၶဝ်တေလီၼႃႇ ၶဝ်တေသႂ်ႇၸႂ် သူၼ်ၸႂ် ပႃးၸႂ် လွင်ႈၵၢၼ်ႁဵၼ်းလိၵ်ႈႁဵၼ်းလၢႆး ၶိုၼ်ႈမႃးၶိုၼ်းၼႆႉ ႁဝ်းၵေႃႈလူဝ်ႇႁႂ်ႈဢဝ်တူဝ်သတ်းၵႆႇၼႆႉ ပၼ်ၶဝ်သွင်ႇၼႃႇၶႃႈၼေႃႈ။ ၼႃႇ ၼႆႉ ၼင်ႇတူဝ်ႁဝ်းၵေႃႈ ၼင်ႇၼၼ်ၼႃႇ ပေႃးဝႃႈ ႁဵၼ်းလိၵ်ႈယူႇ ယၢၼ်ႇပေႃးလႅတ်းၽၢႆ မိူၼ်ၸိူင်ႉပိူၼ်ႈ လွင်းသွင်ႇတူဝ်သတ်းၵႆႇတူၺ်းၶႃႈလႄႈ။ ပေႃးသူၸဝ်ႈပဵၼ်ၵူၼ်းထၢတ်ႈလိၼ်လဵၵ်ႉ လႄႈ ထၢတ်ႈလိၼ်ယႂ်ႇ ၵၢၼ်ႁဵၼ်းသူၸဝ်ႈၼၼ်ႉ တေၶိုပ်ႈၼႃႈလႆႈၼႆၶႃႈ။ ဢဝ်လႃႈၶႃႈ မိူဝ်ႈၼႆႉၵေႃႈ တဵမ်ထူၼ်ႈယဝ်ႉ ယွၼ်းၽိတ်ႈမွၵ်ႇၶူးမိူင်းလီ သိုပ်ႇလၢႆးၵၢၼ်ၶူးမိူင်းလီၵႂႃႇထႅင်ႈ မွၵ်ႈသူမ်ၶူၼ်းၼႃႇႁႃႉ မွၵ်ႈ 9 မူင်းၼႃႇႁႃႉ ဢမ်ႇပူၼ်ႉ 9 မူင်းၼႃႇ တွင်ႈတၢင်ႇၼႆႉၼႃႇႁႃႉ။ ၸိူင်ႉႁိုဝ်ၵေႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ယွၼ်းမႂ်ႇသုင် ပီႈပီႈၼွင်ႉၼွင်ႉၶဝ် ႁႂ်ႈယူႇလီမီးငိုၼ်း ႁၢင်ႈလီၶိုၵ်ႉပိုၼ်းၵၼ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၽုၵ်ႈၵေႃႈလီၼႃႇ ပေႃးမီးၶၢဝ်းယၢမ်း ပေႃးမီးၶၢဝ်းယၢမ်း ၸင်ႇဝႃႈ ပေႃးမီးၶၢဝ်းယၢမ်းၵေႃႈ ႁဝ်းမႃးႁဵတ်းၵေႃႉၵၼ်လႆႈထႅင်ႈ ၼႂ်းၶမ်ႈၶိုၼ်း ဢၼ်ၶႅမ်ႉထူၼ်ႈၸိူဝ်းၼႆႉၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၵႆႈလႆႈထွမ်ႇ လၢႆးၵၢၼ်သြႃႇၸိၼ်းသႄ လၢတ်ႈလွင်ႈ ၵူၼ်းၵျိူၵ်ႈထၢတ်ႈလိၼ် လႄႈတင်းၵူၼ်းထၢတ်ႈလိၼ်ယဝ်ႉၵေႃႈၶႃႈ။ ပေႃးဝႃႈမိူဝ်ႈၽုၵ်ႈသမ်ႉ တေမီးႁႃႈထၢတ်ႈၶႃႈ။ တင်းမူတ်းမၼ်းမီး တေမီးႁႃႈထၢတ်ႈ။ ၶႄႇၶဝ်ၼႆႉ ၶဝ်တေၸႂ်ႉႁႃႈထၢတ်ႈ။ တေ 1 ဝၼ်း တေလၢတ်ႈၼိုင်ႈထၢတ်ႈ၊ ၼိုင်ႈထၢတ်ႈၵေႃႈ တေပဵၼ်ထၢတ်ႈလိၼ် လႄႈၵေႃႈ မိူဝ်ႈၽုၵ်ႈ ထၢတ်ႈၶမ်းၶႃႈ။ မိူဝ်ႈၽုၵ်ႈထၢတ်ႈၶမ်း၊ ထၢတ်ႈၶမ်းၵေႃႈ တေပဵၼ်ထၢတ်ႈၼမ်ႉ ထၢတ်ႈၾႆး ထၢတ်ႈမႆႉ ထၢတ်ႈၾႆး ႁဵတ်းၼႆၶႃႈ။ ပေႃးထွမ်ႇၶႃႈ ၶႃႈ ပေႃးႁူႉမႃးၼႆ ပေႃးထွမ်ႇသြႃႇၸိၼ်းသႄလၢတ်ႈၶႃႈၼေႃႈ လွင်ႈႁႃႈထၢတ်ႈ ၶဝ်ၸႂ်ႉၵၼ်ႁႃႈထၢတ်ႈၶႃႈၼႃႇ။ ၵူၺ်းၵႃႈ 1 ဝၼ်း ၼိုင်ႈထၢတ်ႈ ၼိုင်ႈထၢတ်ႈ ၽႂ်လႂ်ၵျိူၵ်ႈထၢတ်ႈၸိူင်ႉႁိုဝ် ၼႆၵေႃႈ ပေႃးထွမ်ႇၵေႃႈ ၶုင်တေလႆႈႁူႉၵႂႃႇ။ ပိင်ႇၺႃႇၼႆႉ ပေႃးဢမ်ႇယိၼ်းၵူၼ်းလၢတ်ႈၵေႃႈ တေဢမ်ႇႁူႉ။ ပေႃးႁဝ်းယိၼ်းပိူၼ်ႈလၢတ်ႈၼႆ ပေႃးႁဝ်းထွမ်ႇဝႆႉၵေႃႈ ႁဝ်းထွမ်ႇဝႆႉ မၼ်းၵေႃႈဢမ်ႇပဵင်းၶႃႈ။ ႁူႉဝႆႉၼမ်ၼမ်ၵေႃႈ ႁဝ်းၵျိူၵ်ႈၵေႃႈလႆႈ ဢမ်ႇၵျိူၵ်ႈၵေႃႈဢမ်ႇပဵင်း။ ႁဝ်းၸႂ်ႉၵေႃႈလႆႈ ဢမ်ႇၸႂ်ႉၵေႃႈလႆႈ။ ႁဝ်းႁူႉဝႆႉၼႆၵေႃႈလီၶႃႈ ပေႃႈမႄႈပီႈၼွင်ႉၶဝ်ၼႃႇ။ ႁူႉၼမ်ၵေႃႈလီၶႃႈ။ ၵူတ်းထုၵ်ႇၸႂ်ၵၼ်။ ဢဝ်ၶႃႈ ၵမ်းၼႆႉ တေလၢတ်ႈလွင်ႈတူဝ်ၼပ်ႉ ပေႃးဝႃႈ ၽႂ်ၶႂ်ႈထၢမ်ၶဝ်ႈမႃးၵေႃႈ ထၢမ်ၶဝ်ႈမႃးၶႃႈၼႃႇ။ မိူဝ်ႈလဵဝ် တီႈၶိုၼ်ႈမႃးတၢင်းၼႃႈတႄႉ မီးမႂ်ႇသုင် မႂ်ႇသုင်ၼႆ ၵူႈၵေႃႉၵူႈၵူၼ်းၶႃႈၼေႃႈ။ မီးၼမ်ၸႃႉ မႂ်ႇသုင် မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ၵမ်းၼႆႉ ပေႃးၶႂ်ႈထၢမ်လွင်ႈတူဝ်ၼပ်ႉၵေႃႈ မႃးထၢမ်တီႈၼႆႈၶႃႈၼေႃႈ။ မိူဝ်ႈၵႆႈမၼ်းပဵၼ်တွၼ်ႈ သြႃႇၸိၼ်းသႄ လၢတ်ႈလွင်ႈထၢတ်ႈ ၵမ်းၼႆႉ တေလၢတ်ႈလွင်ႈတူဝ်ၼပ်ႉၶႃႈ။ ဢၼ်ၼႆႉၵေႃႈ ပဵၼ်ထၢတ်ႈၵေႃႈ ၵေႃႈဝႃႈပဵၼ်ထၢတ်ႈတူဝ်ၼပ်ႉ တူဝ်ၼိုင်ႈ တူဝ် 2 တူဝ် 3 တူဝ် 4 တူဝ် 5 တူဝ် 6 တူဝ် 7 တူဝ် 8 တူဝ် 9 တူဝ် 0 ပေႃးတူဝ်လဵဝ်တႄႉ မၼ်းၵေႃႈလီယူႇတင်းၼၼ်ႉၼႃႇ ၼႃႇ လီၵူႈတူဝ် လီၵူႈတူဝ် တူဝ်လဵဝ်။ တူဝ် 1 ပွင်ႇဝႃႈပေႃႈ ပွင်ႇဝႃႈၽူႈယႂ်ႇၵူၼ်းလူင် ပွင်ႇဝႃႈတႃဝၼ်း။ တူဝ် 2 ပွင်ႇဝႃႈလိူၼ် ပွင်ႇဝႃႈမႄႈ ပွင်ႇဝႃႈၵူၼ်းယိင်း ပွင်ႇဝႃႈလွင်ႈလီႁၵ်ႉ။ တူဝ် 3 လွင်ႈၵႅၼ်ႇၶႅင် ႁႅင်းတူဝ် ႁႅင်းထၢတ်ႈၸႂ်။ တူဝ် 3 ၵေႃႈ ဢွင်ႇပေႉ ၸိူဝ်းၼႆႉၵေႃႈပႃး။ တူဝ် 4 လွင်ႈၶၢဝ်ႇ လွင်ႈလိၵ်ႈလၢႆး လွင်ႈလၢတ်ႈ လွင်ႈၵပ်းသိုပ်ႇ လွင်ႈၵႃႉၶၢႆ ၸိူဝ်းၼႆႉၵေႃႈပႃး။ တူဝ် 5 လွင်ႈသတိပိင်ႇၺႃႇ မီးသတိၵေႃႈပႃး။ လွင်ႈပဵၼ်ၶူးပႃးၸၢၼ်ၵေႃႈပႃး တူဝ် 5။ တူဝ် 6 တၢင်းၵျေႃႇၸႂ် သိူဝ်းၸႂ် ဢၼုပိင်ႇၺႃႇ ပၢႆးမွၼ်းၵူႈမဵဝ်း။ တူဝ် 6 တၢင်းၵျေႃႇ တၢင်းပျေႃႇ တၢင်းသိူဝ်း လွင်ႈလဵတ်းတိင်ႇ တွႆႇတိင်ႇ တွႆႇတူႇရိယႃႇ ႁွင်ႉၵႂၢမ်း တႅမ်ႈပွၵ်ႉတႅမ်ႈၸိူင်း လွင်ႈပၢႆးမွၼ်းတင်းသဵင်ႈၼၼ်ႉ ပဵၼ်တူဝ် 6 ၵေႃႈၵျေႃႇၵေႃႈလီယူႇ။ တူဝ် 7 ပွင်ႇဝႃႈၵႆႉၼႃႇ။ တူဝ် 7 ၼႆႉ တင်ႈတႄႇႁဵတ်းမႃးလုၵ်ႉၵုၵ်ႉၵိၵ်ႉ ဢၼ်ပိူၼ်ႈႁွင်ႉဝႃႈ တၢင်းလဵၼ်ႈ ဢၼ်ႁဵတ်းၶၢႆၼႆႉ ၼႂ်းမိူင်းၵူၼ်းမိူဝ်ႈလဵဝ်ၼႆႉ တၢင်းလဵၼ်ႈၼႆႉ ၶၢႆလီၼႃႇ။ ၵိၵ်ႉၵိၵ်ႉၵွၵ်ႉၵွၵ်ႉၼၼ်ႉ တၢင်းလဵၼ်ႈၼၼ်ႉ ဝႃႈတႄႉတႄႉၼႆႉ ဢဝ်မႃးၸႂ်ႉႁင်ၵေႃႈဢမ်ႇလႆႈၼႃႇ။ ၵမ်ႈၽွင်ႈၼႆႉ တင်ႈၸႂ်ႁဵတ်း ဢဝ်ပလၢတ်ႉသတိၵ်ႉၼႆႉ ႁဵတ်းဢွၵ်ႇမႃးပဵၼ်ႁၢင်ႈႁင်ၵေႃႈဢမ်ႇႁူႉ ဢဝ်မႃးလဵၼ်ႈ ဢဝ်မႃးၸႂ်ႉ သမ်ႉၶၢႆလီၼႃႇၶႃႈ။ ပေႃးၵႂႃႇပွႆးၼိုင်ႈပွႆးၼႆႉ လႆႈဢၢၼ်ႇႁဵင်ၶႃႈၼႆႉ။ မီးလွၼ်ႉတႆးႁဝ်းသွင်ၵေႃႉ ၽူဝ်မေးၶဝ်ၵႃႉ ၵေႃႈၶဝ်ၵႃႉမႃးႁိုင်ဢဝ်ၵေႃႈယဝ်ႉ ၵႃႉမႃးမွၵ်ႈ 10 ပီၸိူင်ႉၼႆဝႃႈ ႁိူၼ်းၵေႃႈသိုဝ်ႉလႆႈ ၵႃးၵေႃႈသိုဝ်ႉလႆႈ ၶွပ်ႈၶူဝ်း ၼႃႈႁိူၼ်းၶဝ် မီးလုၵ်ႈသၢမ်ၵေႃႉၵေႃႈလဵင်ႉလႆႈ ယဝ်ႉပီႈလီမႃးၼႆႉ တေဢဝ်လုၵ်ႈၶူၺ်သင်လွင်းဝႃႈ မိူဝ်ႈၵႆႈမႃးမွၵ်ႈ ၵႃႉမႃးလဵၵ်ႉၵိၵ်ႉၵွၵ်ႉၶႃႈ ၼႆႉၶႃႈ ပဵၼ်တူဝ် 7 ၶႃႈ မႃးလဵၵ်ႉၵိၵ်ႉၵွၵ်ႉၼႆႉ ဢၼ်ပိူၼ်ႈၽဵဝ်ႈယုၵ်ႉယၵ်ႉၵူႈၸွမ်းသဵၼ်ႈတႃႈသၢႆတၢင်း ဢၼ်ၵူၼ်းထႆးၶဝ်ႁွင်ႉၶယႃႉၼၼ်ႉ ၼႆႉၵေႃႈတူဝ် 7 ၶႃႈ။ ဢၼ်ပဵၼ်သိူဝ်ႈမိုဝ်းထိုဝ်ၶဝ်ၼႆႉ သိူဝ်ႈၼွၵ်ႈၼႆႉ ဢၼ်ဢမ်ႇၸႂ်ႈၽူင်းၶႃႈၼႃႇ ဢၼ်ႁေႃႇတၢင်းၼွၵ်ႈၼႆႉ ၼႆႉၵေႃႈပဵၼ်တူဝ် 7 ၶႃႈ။ ဢၼ်ပဵၼ်ယုၵ်ႉယၵ်ႉတင်းသဵင်ႈ ဢၼ်ပဵၼ်မႃးလဵၵ်ႉၵိၵ်ႉၵွၵ်ႉတင်းသဵင်ႈ ဢၼ်ပဵၼ်တီႈၵူႈလွင်ႈလွင်ႈၼႆႉ ပဵၼ်တူဝ် 7 ၼႃႇ။ တူဝ် 7 ၼႆႉ မၼ်းတင်ႈတႄႇၵၢၼ်ငၢၼ်း ၵၢၼ်ဝူၺ်ႇ ၵၢၼ်လီ ၵၢၼ်ၶႅမ်ႉ ၵၢၼ်ယၢပ်ႇ ၵၢၼ်ႁိူဝ်ႉ ၵူႈလွင်ႈမၼ်းဢဝ်မူတ်းဢႃႇ။ တူဝ် 7 ၼႆႉ မၼ်းဝႆႉႁင်းၼႃႇ။ ပေႃးတူၺ်းတူဝ် 1 တေႃႇထိုင်တူဝ် 9 တူဝ် 10 မၼ်းၵေႃႈလီၵူႈတူဝ်ၶႃႈ။ ၵမ်းၼႆႉမႃးတူၺ်းတူဝ် 8 တူဝ် 8 ၼႆႉ ပွင်ႇဝႃႈ ထၢတ်ႈၸႂ် ၵႅၼ်ႇၶႅင် လႅတ်းသႅဝ်း ႁတ်းႁၢၼ် ၼႃႇ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ် ႁတ်းႁၢၼ်ၼႆႉၵေႃႈ ဢမ်ႇၵူဝ်ၽႂ် ၶေႃႈလဵဝ်ၵၼ်ၼႃႇ ဢမ်ႇၵူဝ်သင် လႄႈတင်းႁတ်းႁၢၼ်ၼႆႉ ပဵၼ်ၶေႃႈလဵဝ်ၵၼ်ၶႃႈ။ ပေႃးတႆးႁဝ်း ပေႃးမီးၸိုဝ်ႈဝႃႈ ၸၢႆးႁတ်းႁၢၼ် ဢမ်ႇၼၼ်ၵေႃႈ ႁတ်းႁၢၼ်ၼႆႉ ပွင်ႇဝႃႈ ဢမ်ႇၵူဝ်ၽႂ်ၼၼ်ႉၼႃႇ။ ၼၼ်ႉၶႃႈ ပဵၼ်တူဝ် 8 ၼၼ်ႉၼႃႇ။ ဢမ်ႇၵူဝ်သင်ႁေလွင်ႈဢႃႉ ဢမ်ႇၵူဝ်ၽႂ်ဢႃႉ ၸင်ႇၵွႆႈၸိုဝ်ႈဝႃႈ ႁတ်းႁၢၼ်ၼႃႇ။ ပေႃးဝႃႈ တၢင်ႇၸိုဝ်ႈႁတ်းႁၢၼ်ၼႆႉ မၼ်းပဵၼ်ၵူၼ်းတီႈဢမ်ႇၵူဝ်ၽႂ်။ ၼင်ၶႄႇၼႆႉမီး ၸၢတ်ႈလၢၼ်ႉၶႄႇၼႆႉ မီးသၢမ်ဢၼ်။ မင်းၵွၼ်းယုၵ်ႉ ၽၢၵ်ႈ 1၊ မင်းၵွၼ်းယုၵ်ႉ ၽၢၵ်ႈ 2၊ မင်းၵွၼ်းယုၵ်ႉ ၽၢၵ်ႈ 3။ ၸိုဝ်ႈမၢင်သၢမ်မၼ်းၼႆႉ ပွင်ႇဝႃႈၸိူင်ႉၼႆၶႃႈ၊ ပွင်ႇဝႃႈ ႁတ်းႁၢၼ်ၼႆၶႃႈ၊ ဢမ်ႇၵူဝ်ၽႂ်ၼႃႇ၊ ဢမ်ႇၵူဝ်သင်ၼႃႇ။ ပေႃးၵႂၢမ်းၶႄႇၼႆႉ ႁွင်ႉဝႃႈ တေႇပေႃႇၵီႇ။ ပေႃးပိၼ်ႇၵႂၢမ်းတႆးႁဝ်းၼႆႉ မၼ်းဢမ်ႇၵူဝ်သင်ၶႃႈၼႃႇ၊ မၼ်းဢမ်ႇၵူဝ်သင်ၼႆ မဵဝ်းဢႃႉ၊ မၼ်းပဵၼ်ၸၢႆးႁတ်းႁၢၼ်ဢႃႉ။ ၼၼ်ႉၶႃႈၼႃႇ။ တူဝ် 8 ၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်ၼႃႇ တီႈပွင်ႇမၼ်း။ ပေႃးပဵၼ်တူဝ် 9 သမ်ႉ မီးသၢမ်မဵဝ်း တီႈပွင်ႇၼႃႇ တူဝ် 9 ၼႆႉ။ ၸဝ်ႈထွတ်ႈၸဝ်ႈမျၢတ်ႈ ဢၼ်ႁဝ်းဢမ်ႇလႆႈႁၼ် ႁဝ်းဝႃႈ ၸဝ်ႈမျၢတ်ႈၼႆႉ မဵဝ်းထွတ်ႈမဵဝ်းမျၢတ်ႈၼႆႉ ၼမ်ၼႃႇ ဢၼ်ပိူၼ်ႈဢမ်ႇႁၼ်တူဝ်ၼႆႉ။ ၵူၺ်းၵႃႈ ပေႃးၵႂႃႇယႃႉတႄႉ ဢမ်ႇလႆႈၶႃႈ။ မၢင်မဵဝ်းၼႆႉ ႁဝ်းၶႃႈဝႃႈ ၸဝ်ႈမိူင်းတီႈၼႆႈမျၢတ်ႈၼႃႇၼႆ၊ ၸဝ်ႈမိူင်းတီႈၼႆႈမျၢတ်ႈၼႃႇ။ လု ပေႃးၵႂႃႇႁွတ်ႈၼၼ်ႉ လူဝ်ႇယုၵ်ႉမိုဝ်းဝႆႈၸိူင်ႉၼႆၵူၺ်းၶႃႈ၊ ယႃႇပေၵႂႃႇယႃႉၼႃႇ၊ ပေႃးယႃႉၼႆ မၼ်းႁဵတ်းႁဝ်းတႄႉ။ ၸဝ်ႈသြႃႇႁဝ်းၶႆႈၼႃႇ၊ ၸဝ်ႈသြႃႇတေႃႇႁဝ်း မိူဝ်ႈၶဝ်ၵႂႃႇပဵၼ်မုၼ်ၸၢင်း တီႈတၢင်းၵဵင်းတုင်ၼႆႉ ၸဝ်ႈသြႃႇတေႃႇၶႆႈဝႃႈ မိူဝ်ႈမၢၼ်ႈမႃးမႂ်ႇမႂ်ႇၼႆႉ ၸဝ်ႈမိူင်းၵဵင်းတုင်ၼႆႉ မၢၼ်ႈၼႆႉ လႃႇၸဝ်ႈမိူင်း ႁႂ်ႈဢဝ်ၵွင်ႈပွတ်းယိုဝ်းသႂ်ႇ ပၢင်ႇပၢင်ႇၼႆ သွင်ႁူၺ်ႇဝႃႈ။ ယဝ်ႉၵေႃႈ ပူဝ်ႇမၢၼ်ႈၵေႃႉၼၼ်ႉၼႆႉ လူမ်ႉတၢႆၵႂႃႇၶိုၼ်းတၢင်းလင်ဢႃႈ၊ တၢႆၵႂႃႇၶိုၼ်းၼႆႉ ပိူၼ်ႈထႅင်ႈၵႂႃႇတူၺ်းတူဝ်တၢႆၶႃႈဝႃႈ။ ၽိူဝ်ႇၵႂႃႇတူၺ်းမႃး မၢၵ်ႇၵွင်ႈၼႆႉ မၼ်းၶဝ်ႈၵႂႃႇတီႈႁူဝ်တင်းသွင်လုၵ်ႈၶႃႈဝႃႈ ၼႃႇ။ ၼႆၶႃႈ ၵႄႈ မဵဝ်းထွတ်ႈမဵဝ်းမျၢတ်ႈၼႃႇ ဢၼ်ႁဝ်းဢမ်ႇႁၼ် ၵူၺ်းၵႃႈ ယႃႇပေၵႂႃႇယႃႉလႃးလႃး။ ဢၼ်မဵဝ်းပိူၼ်ႈဝႃႈ မျၢတ်ႈဢႃႈၼႆ ႁဝ်းလူဝ်ႇယုၵ်ႉမိုဝ်းဝႆႈၵႄႈ။ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၸဝ်ႈဝၢၼ်ႈၸဝ်ႈမိူင်းမျၢတ်ႈ ၸဝ်ႈလီၽီမျၢတ်ႈ ယႃႇပေလႃႇ ယႃႇပေသႄႉ ယႃႇပေၼႄး ယႃႇပေယႃႉၶႃႈ။ ယုၵ်ႉမိုဝ်းဝႆႈၸိူင်ႉၼႆၵူၺ်း။ သႃႇထု သႃႇထု သႃႇထုၶႃႈ။ ဝႆႈၸိူင်ႉၼႆလႃႈ ယႃႇပေယႃႉၼႃႇ။ မဵဝ်းဝႃႈဢၼ်မျၢတ်ႈၼႆႉ ႁဝ်းဝႃႈဢမ်ႇႁၼ်တူဝ် ၼႆၼႃႇ ဢမ်ႇႁၼ်တူဝ် ႁဝ်းလၢတ်ႈလီၵႂႃႇ ဢၼ်သၢင်ႈၽႅပ်ႉႁႂ်ႈလႆႈယႃႉၼႆႉ တေဢမ်ႇလႆႈလႃးလႃးၵူၺ်း။ ၵႂၢမ်းထႆးၼႆႉ မီးၶေႃႈၼႃႇ ၶဝ်လၢတ်ႈၵူႈၵေႃႉၶႃႈ ၶဝ်မေႃၵူႈၵေႃႉ ၵႂၢမ်းထႆးၶဝ်ၼႆႉၼႃႇ။ ပီႈၼွင်ႉမိူင်းထႆးၼႆႉ ၶဝ်မီးၵႂၢမ်းၶေႃႈၶႃႈ ၶႅမ်ႉၸႃႉ။ ပေႃးၶဝ်ႁၼ်ဢီႈသင်ၵေႃႈယဝ်ႉ ပဵၼ်သလႃႇပေႇတၢင်ႇၵေႃႈယဝ်ႉ ပဵၼ်ၸဝ်ႈမိူင်းၵေႃႈယဝ်ႉ ပဵၼ်ႁေႃၽီၵေႃႈယဝ်ႉ ပဵၼ်မဵဝ်းထွတ်ႈမဵဝ်းမျၢတ်ႈမဵဝ်းလႂ်ၵေႃႈယဝ်ႉၼႃႇ ပေႃးၶဝ်ႁၼ်ၼႆ ၶဝ်တေပၼ်သတိၵၼ်။ ၵူဝ်ၵေႃႉၼိုင်ႈလႆႈႁဵတ်းၽိတ်းၼႆ မၼ်းတႆးၵေႃႉဢၼ်ၸွမ်းမၼ်းၼၼ်ႉ ပၼ်သတိၵမ်းလဵဝ်ဢႃႉ။ ဝႃႈႁိုဝ် ၵႂၢမ်းပၼ်သတိၵၼ် ไม่เชื่ออย่าลบหลู่ ၼႆဝႃႈ ၵႂၢမ်းထႆးၶဝ်ၼႃႇ။ မီးၶေႃႈၼႆႉၶႃႈ ၶဝ်သွၼ်ၵူႈၵေႃႉၼႆႉ။ ပေႃးၵႂႃႇႁၼ်သလႃႇပေႇတၢင်ႇ ၼုင်ႈၶူဝ်းယွၵ်းယွၵ်းႁေ ပုင်ႇၸၢမ်သမ်ႉဢမ်ႇၶိုၵ်ႉ ႁူဝ်ယုင်ႈယုင်ႈႁေ ဢမ်ႇမီးႁူဝ် သူႇသေလိၵ်ႈယူႇၼႆ ၶဝ်ဢမ်ႇႁတ်း ၶဝ်ဢမ်ႇႁတ်း တႃႇတေဝႃႈသၢင်ႈၽႅပ်ႉၼႆႉ ၶဝ်ဢမ်ႇႁတ်းၶႃႈ။ ၶဝ်ဢမ်ႇႁတ်းႁဵတ်း ဢမ်ႇႁတ်းတတ်းၵမ်းလဵဝ်ၶႃႈ။ ၵွပ်ႈပိူဝ်ႈဝႃႈ မီးၵႂၢမ်းၶေႃႈၼိုင်ႈ ၶဝ်သွၼ်ၵၼ်ၼႃႇ ၵႂၢမ်းထႆးၼႆႉ ไม่เชื่ออย่าลบหลู่ ၼႃႇ ၵႂၢမ်းထႆး။ ပေႃးဝႃႈပဵၼ်ၵႂၢမ်းတႆးႁဝ်းၵေႃႈဝႃႈ မဵဝ်းလႂ်ၵေႃႈယဝ်ႉ ပေႃးပိူၼ်ႈဝႃႈ ၼႆႉၸဝ်ႈမျၢတ်ႈၼႃႇ ဢၼ်ၼႆႉၸဝ်ႈမိူင်းၼႃႇ ဢၼ်ၼႆႉၸဝ်ႈလီၽီမျၢတ်ႈၼႃႇ ဢၼ်ၼႆႉသလႃႇၼႃႇ ၼႃႇ ယႃႇပေသႄႉ ယႃႇပေၼႄး ယႃႇပေသၢင်ႈၽႅပ်ႉလႃးလႃး။ ယဝ်ႉၵေႃႈ တူဝ်ထူပ်းၶႃႈႁဝ်း မီးၵေႃႉတႆးၵေႃႉၶႃႈ မၼ်းတၢႆၵႂႃႇယဝ်ႉ ဢသၢၵ်ႈလဵၵ်ႉႁေၶႃႈ တႄႉတၢႆယဝ်ႉ။ မၼ်းယၢမ်ႈသႄႉပိူၼ်ႈၶႃႈ မၼ်းယၢမ်ႈသႄႉပိူၼ်ႈဝႃႈ မၼ်းယၢမ်ႈသႄႉပိူၼ်ႈၼႆႉ ၶႃႈႁဝ်းယိၼ်းလၢႆပွၵ်ႈ တႄႉၶႃႈၵေႃႈဝႃႈ ဢႃႈ ၵေႃႈယွမ်းမၼ်းဢႃႈ မၼ်းသႄႉၵေႃႈ မၼ်းဝႃႇသၼႃႇပႃးယူႇ မၼ်းဢမ်ႇဝႆႉၽႂ်ၼႃႇ မၼ်းဢမ်ႇဝႆႉၽႂ် မၼ်းတိုၼ်းလၢတ်ႈဝႆႉၼႆႉ မၼ်းသႄႉပိူၼ်ႈၼႆႉ ၵူၼ်းႁဝ်းၼႆႉ ႁၼ်တူဝ်ဢမ်ႇႁၼ်ၵၢမ်ႇၼႃႇ ႁၼ်တူဝ်ဢမ်ႇႁၼ်ၵၢမ်ႇ ၵူၼ်းဝႅၵ်ႇဢလၢမ်ႇၼႆႉ ပိူၼ်ႈႁၼ်ၼႃႇ ၵူၼ်းဝႅၵ်ႇဢလၢမ်ႇၼႃႇ ၵူၼ်းဝႅၵ်ႇၵၢမ်ႇၼႆႉ ၽႂ်ဢမ်ႇႁၼ်ၼႃႇ ၵူၼ်းဝႅၵ်ႇၵၢမ်ႇၼႆႉ ၽႂ်ဢမ်ႇႁၼ်။ မႆႉၵွၼ်းၽိူဝ် ပိူၼ်ႈႁၼ်ဢေႃႈ ႁၼ်ၵူႈတူၼ်ႈၼႃႇ ၽိူဝ်ၼမ်ၽိူဝ်ၵႄႇ ၵူၼ်းၵွၼ်းၵၢမ်ႇၼႆႉ ၽႂ်ဢမ်ႇႁၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေသႄႉၵၼ် ယႃႇပေသႄႉၵၼ် ယႃႇပေၼႄးၵၼ်။ ဢၼ်တႆးၵေႃႉၶႃႈၼႆႉ မၼ်းၸိူၵ်ႈသႄႉပိူၼ်ႈၼႃႇ လႄႈ ပေႃးထိုင်ပဵၼ်ၼႆၵေႃႈ ပဵၼ် 3-4 ဝၼ်းၼႆႉ တၢႆၵႂႃႇၵမ်းလဵဝ်ဢႃႈ။ ႁဝ်းဢမ်ႇတၼ်းလႆႈၵႂႃႇၸႂ်ႉဢႃႈ ႁူင်းယႃ မႄႈထူဝ်းမႃးလၢတ်ႈဝႃႈ တၢႆဝႃႈၼႆၵူၺ်းၼႃႇ။ ႁဝ်းၵေႃႈ တႆႈတဵၼ်းႁွမ်ပၼ်ႁႄ ယဝ်ႉၵေႃႈ လူႇၸွမ်းၵႂႃႇ လူႇလၢႆၽၼ်းၼႃႇ 2,000 3,000 ဢူဝ်ႈ လူႇၵႂႃႇတီႈမႄႈႁႄၵေႃႈၼၼ်ႉၼႃႇ။ သႄႉပိူၼ်ႈၼႆႉ ဢမ်ႇလီၼႃႇ။ ၵူၼ်းၼႆႉ ႁၼ်တူဝ်ဢမ်ႇႁၼ်ၵၢမ်ႇၼႃႇ။ ဢၼ်ၼႆႉ မီးၼႂ်းတူဝ်ၵဝ်ႈၶႃႈ တီႈၶႃႈမႃးလၢတ်ႈၼႆႉ။ တူဝ်ၵဝ်ႈၼႆႉ မီးသၢမ်မဵဝ်းၼႃႇ ၵပ်းၵၢႆႇလူၺ်ႈ ဢၼ်ႁဝ်းဢမ်ႇႁၼ်ၼၼ်ႉၼႃႇ ဢၼ်ထွတ်ႈဢၼ်မျၢတ်ႈၼႃႇ ၵွင်းမူးၵဝ်ႇ ၽြႃးၵဝ်ႇ ၵျွင်းၵဝ်ႇ ၸိူဝ်းၼႆႉ ယႃႇပေၵႂႃႇသၢင်ႈၽႅပ်ႉၽႄလႄႈ ယႃႉလႃးလႃးၼႃႇ။ မဵဝ်းဝႃႈ မဵဝ်းထွတ်ႈမဵဝ်းမျၢတ်ႈၼႆႉ ႁဝ်းၵေႃႈယုၵ်ႉမိုဝ်းဝႆႈ သႃႇထု။ ပေႃးမၢင်ပွၵ်ႈ ႁဝ်းၵႂႃႇၵူဝ်လႆႈၽိတ်းၵေႃႈ ၵၼ်ႇတေႃးၶႃႈ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၶႃႈ ၵၼ်ႇတေႃး။ ပေႃးဢမ်ႇၼၼ်ၵေႃႈ သႃႇထုၶႃႈ ႁႂ်ႈလႆႈသၢင်ႈၽႅပ်ႉၶႃႈၼႆႉ။ ၵူၼ်းထႆးၼႆႉ ၶဝ်ဝႆႈတီႈ ผมไม่ลบหลู่ครับ ၶဝ်ဝႃႈၸိူင်ႉၼႆ။ ၶႃႈဢမ်ႇသၢင်ႈၽႅပ်ႉသူၸဝ်ႈ ၶႃႈဝႆႈသူၸဝ်ႈ။ မၼ်းၵေႃႈၵႂႃႇ မၢင်ပွၵ်ႈၵေႃႈ တေၵႂႃႇယဵဝ်ႈတီႈငဝ်ႈတူၼ်ႈမႆႉ ၶဝ်ယင်းၵၼ်ႇတေႃးၶႃႈၼႃႇ ၵူၼ်းထႆးၼၼ်ႉၼႃႇ။ ၶဝ်မီးဢၼ်လီ လွင်ႈၼႂ်းၸႂ်ၶဝ် ပိူၼ်ႈႁွင်ႉဝႃႈ ၸႂ်ယဵၼ်ငႄႈ ဢၼ်ဝႃႈ ၶဝ်ၽင်ဝႆႉၵၼ်ၵူႈၵေႃႉၼႃႇ။ ၼႂ်းပႃးၼႂ်းတူဝ်ၵဝ်ႈၶႃႈ တူဝ်ၵဝ်ႈၼႆႉ မဵဝ်းထွတ်ႈ မဵဝ်းမျၢတ်ႈ မဵဝ်းတူဝ်ဢမ်ႇႁၼ် ဢမ်ႇႁၼ် မိူၼ်ၼင်ႇ ၶုၼ်သိၵျႃးၸိူဝ်းၼႆႉ တွင်ႈၽႂ်ႁၼ်ႁိုဝ်၊ ၼၵႃးၸိူဝ်းၼႆႉ တွင်ႈၽႂ်ႁၼ်ႁိုဝ်၊ ၵႃလူၼ်ႇၸိူဝ်းၼႆႉ တွင်ႈၽႂ်ႁၼ်ႁိုဝ်။ ၵူၺ်းၵႃႈ ၵူၼ်းၵူႈၵေႃႉဝႃႈ မီးဢိူဝ်ႈ ၼႃႇ၊ ၵူၼ်းၵူႈၵေႃႉဝႃႈမီးဢိူဝ်ႈ၊ ၵႃလူၼ်ႇၵေႃႈဝႃႈမီးဢိူဝ်ႈ၊ ၼၵႃးၵေႃႈဝႃႈမီးဢိူဝ်ႈ၊ ယဝ်ႉၵေႃႈ ၶုၼ်သိၵျႃးၵေႃႈဝႃႈမီးၼႃႇ၊ ၶုၼ်ၽီၶုၼ်သၢင်ၵေႃႈဝႃႈမီးဢိူဝ်ႈ။ ၵွပ်ႈပိူဝ်ႈပဵၼ်မဵဝ်းထွတ်ႈမဵဝ်းမျၢတ်ႈၶႃႈ။ ၼႆႉၶႃႈ တူဝ်ၵဝ်ႈ။ တူဝ်ၵဝ်ႈၼႆႉ ပေႃးမီးသွင်တူဝ်ၼႆႉ မၼ်းၶိုၼ်း ႁူမ်ႇငမ်းပၼ်ႁဝ်းၶႃႈ မိူၼ်ၼင်ႇၸွင်ႈ မိူၼ်ၼင်ႇၸွင်ႈထီးၵီႈငမ်း ၸွင်ႈၶမ်းၵီႈမုင်း ယူႇၼိူဝ်ႁူဝ်တူၼ်တူဝ်ႁဝ်းၶႃႈ။ ပေႃးမီးၵဝ်ႈၼႆႉ ၵဝ်ႈသွင်တူဝ် ဢၼ်ၶႃႈၵႆႉလၢတ်ႈဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ပေႃးပဵၼ်ၵူၼ်းႁေႃႈၵႃးၼႆႉၼႃႇ မိူဝ်ႈၵႆႈၼႆႉ ၶဝ်လၢတ်ႈဝႃႈ လုၵ်ႉတီႈမၼ်းတလေး ၵႂႃႇယၢင်ႇၵုင်ႇၼႆႉ ႁေႃႈၵႃး 6 ၸူဝ်ႈမူင်းၶႃႈဝႃႈ တၢင်းၵႆၼႃႇ။ ၵမ်းၼႆႉ မၼ်းထူဝ်းမႃးဝႃႈ ၶႃႈလႆႈမၢႆၽူင်းၶႅမ်ႉၶႅမ်ႉဢႃႈ လုၵ်ႉတီႈမၼ်းတလေးၼႆႉ ၵႂႃႇယၢင်ႇၵုင်ႇၼႆႉ မၼ်းႁေႃႈၵူႈဝၼ်းၶႃႈ။ ၼိုင်ႈပၢတ်ႈၼႆႉ မီး 8 ဝၼ်းၼႆႉ လႆႈႁဵတ်းၵၢၼ် 6 ဝၼ်းၶႃႈဝႃႈ ၵူၼ်းၵေႃႉၼႆႉ။ မၼ်းလႆႈႁေႃႈ ၼိုင်ႈဝၼ်းၼႆႉ 6 ၸူဝ်ႈမူင်း 6 ၸူဝ်ႈမူင်း မၼ်းၵႂႃႇမႃး ၵႂႃႇမႃးၸိူင်ႉၼႆ ႁႂ်ႈလႆႈလဵင်ႉၼႃႈႁိူၼ်းမၼ်း လုၵ်ႈတိုၵ်ႉၵေႃႉလဵၵ်ႉၼႃႇ မၼ်းၵေႃႈထူဝ်းမႃးလၢတ်ႈဝႃႈ ၶႃႈ ၶႃႈၶႂ်ႈလႆႈမၢႆၽူင်းဢၼ်လွတ်ႈၽေးၵူၺ်း။ မၼ်းဝႃႈ ၶႃႈႁေႃႈၵႃးမၼ်းတလေးၵႂႃႇယၢင်ႇၵုင်ႇၼႆႉ 6 ၸူဝ်ႈမူင်းၶႃႈ တင်းႁိုင်ၼေႃႈ။ ၶႃႈလႆႈႁေႃႈႁႂ်ႈၼႆႉ 1 ဝူင်ႈၼႆႉၶႃႈ 1 ဝူင်ႈၼႆႉၶႃႈ ႁေႃႈ 6 ဝၼ်း 6 ဝၼ်းၼႃႇ ၼႆဝႃႈ။ ၶႃႈလႆႈလိုဝ်ႈ 2 ဝၼ်းၵူၺ်း၊ လႆႈလိုဝ်ႈဝၼ်းတၼင်းၼူၺ်ႇ ၸၼေႇတၼင်းၼူၺ်ႇၵူၺ်း။ ပေႃးၼၼ်လႆႈႁေႃႈတိၵ်းတိၵ်း 1 ပၢတ်ႇ 1 ပၢတ်ႇၼႆဝႃႈၸိူင်ႉၼၼ်။ 1 ဝၼ်းၼႆႉ ၵႂႃႇ 6 ၸူဝ်ႈမူင်း၊ ပေႃးမႃးၵေႃႈ 6 ၸူဝ်ႈမူင်း။ လုင်းသြႃႇၵေႃႈဝႃႈ ပေႃးၼၼ်ၵေႃႈ သူၵႂႃႇသိုဝ်ႉၼမ်ႇပၢတ်ႈၽူင်းၵဝ်ႈသွင်တူဝ်ၼႃႇ ဝႃႈၼႆမၼ်းၼႃႇ။ ၶႂ်ႈမီးသင်ၵေႃႈမီးဢႃႈ ပေႃးႁဝ်းယူႇၵႆၵၼ်ၼႃႇ မၼ်းယူႇမၼ်းတလေး မၼ်းထူဝ်းမႃး ထူဝ်းမႃးသွင်ပွၵ်ႈၵၼ်ၼႃႇ။ မၼ်းဝႃႈ တေသိုဝ်ႉသင်ၵေႃႈ လုင်းသြႃႇၵေႃႈဝႃႈ သိုဝ်ႉႁႂ်ႈလႆႈၵဝ်ႈသွင်တူဝ်၊ ၵဝ်ႈသွင်တူဝ်ၵေႃႈ မီးပႅတ်ႇတူဝ် ႁႂ်ႈပဵၼ် 899 ၼႃႇ 899။ ၵူၼ်းႁေႃႈၵႃးၼႆႉ တေလွတ်ႈၽေးၼႃႇၼေႃႈ 899။ ပေႃးဢမ်ႇၼၼ်ၵေႃႈ 998 တီႈလႂ်ၵေႃႈလႆႈၶႃႈၼႃႇ။ ၵဝ်ႈသွင်တူဝ်ၼၼ်ႉ ႁႂ်ႈၸပ်းၵၼ်ၼႃႇ၊ ယႃႇႁႂ်ႈမီးဢၼ်လွင်ႈ ၵဝ်ႈသွင်တူဝ်ၼၼ်ႉ ႁႂ်ႈၸပ်းၵၼ်ၼႃႇ။ ဢဝ် 8 မႃးၸပ်းၶႃႈ၊ ဢဝ် 8 ၸပ်းတၢင်းၼႃႈၵေႃႈလႆႈ တၢင်းလင်ၵေႃႈလႆႈ။ 998 ၼႆၵေႃႈလႆႈ၊ 899 ၼႆၵေႃႈလႆႈၶႃႈ။ ပေႃးဝႃႈဢၼ် ၵူၼ်းဢၼ်ႁေႃႈၵႃးၼႆႉ ၶဝ်လူဝ်ႇလွတ်ႈၽေးၵူၺ်း။ ငိုၼ်းၼႆႉ ၶဝ်တိုၼ်းလႆႈလၢႆလိူၼ်ဝႃႈ ငိုၼ်းလိူၼ်ၶဝ်မီးယူႇ ၶဝ်ဢမ်ႇၶႂ်ႈလႆႈဢႃႈ။ ပေႃးထိုင်လိူၼ်မႃး ပုၼ်ႈၵုမ်ႇပၼီႇၸၢႆႇဝႃႈၼႃႇ ၵူၼ်းႁေႃႈၵႃးၼႆႉၼႃႇ။ ယွၼ်းႁႂ်ႈလွတ်ႈၽေး ၵူႈၵေႃႉၵူႈၵေႃႉၶႃႈၼႃႇ၊ ယွၼ်းႁႂ်ႈလွတ်ႈၽေး။ ပေႃးၸိူင်ႉၼၼ် ပေႃးၽႂ်ၶႂ်ႈလွတ်ႈၽေးၵေႃႈ သိုဝ်ႉ 899 ၶႃႈၼႃႇ၊ 899 ဢမ်ႇၼၼ်ၵေႃႈ 998 ၸိူင်ႉၼႆၶႃႈ။ ၼႆၶႃႈ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလွတ်ႈၽေး ဢၼ်လွတ်ႈၽေး တီႈမိူင်းထႆးၶႃႈ၊ တီႈမိူင်းထႆးၼႆႉ မိူဝ်ႈပူၼ်ႉမႃး ၼႂ်းဝူင်ႈၼႆႉၶႃႈၼႃႇ မီးၵူၼ်းသိုၵ်းၵေႃႉ မၼ်းႁႅမ်ႉႁူႉ ဢဝ်ၵွင်ႈၼႆႉ ယိုဝ်းသိုဝ်ႈၼႃႈတၼ်းတၢင်ၵႂႃႇၼႆႉ ၵူၼ်းၼႆႉလႆႈတၢႆပဵၼ် 14 ၵေႃႉၼႆႉ။ မၼ်းၺႃးၽႂ်ၵွင်ႈယိုဝ်းၵႂႃႇမူတ်းၶႃႈ ၼၼ်ႉၼႃႇ။ ပေႃးၸိူင်ႉၼၼ်ၼႆႉ ႁဝ်းၶႃႈၵူဝ်ၺႃးၽေး ၵွပ်ႈဝႃႈ ႁဝ်းၵႂႃႇတၢင်းလႂ် မၢင်ပွၵ်ႈၶဝ်ဢမ်ႇႁူႉတူဝ် ပိူၼ်ႈ ဢၼ်ၵူၼ်းၸိူဝ်းၼႆႉၵေႃႈ ယိုဝ်းၵႂႃႇသိုဝ်ႈၼႃႈ။ ပေႃးဝႃႈ ၽႂ်ၶႂ်ႈလွတ်ႈၽေးၵေႃႈ ၼႂ်းၼမ်ႇပၢတ်ႈၽူင်းသူၸဝ်ႈၼႆႉ ၼႂ်းမၢႆၽူင်းသူၸဝ်ႈၼႆႉ ႁႂ်ႈမီး 998 ဢမ်ႇၼၼ်ၵေႃႈ 899 ႁႂ်ႈသၢမ်တူဝ်ၼႆႉ ၸပ်းၵၼ်ၶႃႈၼႃႇ။ ၵူၼ်းႁေႃႈၵႃးၵေႃႈ တေလွတ်ႈၽေး၊ ၵူၼ်းၵႂႃႇတၢင်းၵေႃႈ တေလွတ်ႈၽေးၼႃႇ။ ၵူၼ်းယူႇတၢင်းလႂ်တီႈလႂ်ၵေႃႈ မၼ်းပဵၼ်ၶူဝ်းသွင်ႇဢၼ်လွတ်ႈၽေးၶႃႈဢေႃႈ၊ ၶူဝ်းသွင်ႇဢၼ်လွတ်ႈၽေး။ ၼႂ်းတူဝ်ၼပ်ႉၵေႃႈ မၼ်းပဵၼ်ထၢတ်ႈၼင်ႇၵဝ်ႇၶႃႈၼႃႇ၊ မၼ်းပဵၼ်ထၢတ်ႈတူဝ်ၼပ်ႉ။ ပေႃႈမႄႈပီႈၼွင်ႉၶဝ် ၸႂ်ႉမၢႆၽူင်းၵူႈၵေႃႉ ၸႂ်ႉၸိူင်ႉႁိုဝ်ၵေႃႈလႆႈၶႃႈဢေႃႈၼႃႇ၊ ၸႂ်ႉၸိူင်ႉႁိုဝ်ၵေႃႈလႆႈ။ ၵူၺ်းၵႃႈ ပေႃးၶႂ်ႈလွတ်ႈၽေးၵေႃႈ ၸႂ်ႉမိူၼ်ၸိူင်ႉလုင်းသြႃႇလၢတ်ႈတူဝ်လဵဝ်ၼႆႉၶႃႈ၊ လုင်းသြႃႇမိူင်းလီလၢတ်ႈတူဝ်လဵဝ်ၶႃႈ ဝႃႈ ပေႃးၽႂ်ၶႂ်ႈလွတ်ႈၽေးၵေႃႈ ၸႂ်ႉသၢမ်တူဝ်ၼႆႉၶႃႈၼေႃႈ၊ 998 ၼႃႇ၊ 998 ဢမ်ႇၼၼ်ၵေႃႈ 899 ႁႂ်ႈၼႆၶႃႈၼႃႇ။ ပေႃးၸႂ်ႉၸိူင်ႉၼႆတႄႉ သူၸဝ်ႈႁေႃႈၵႃးၵေႃႈလွတ်ႈၽေး၊ ႁေႃႈသၢင်ႇၵႄႇၵေႃႈလွတ်ႈၽေး၊ ၵႂႃႇတၢင်းလႂ်ၵေႃႈလွတ်ႈၽေး။ ၽေးၼႆႉ မၼ်းမီးလႆႈမဵဝ်းၼမ်ၼႃႇ၊ မၢင်ပွၵ်ႈၵေႃႈ ဢၼ်သဝ်ၾႆးလူမ်ႉႁႂ်ႈၵူၼ်းႁေ ၸဵပ်းၵေႃႈမီးဢႃႈ။ မၢင်ပွၵ်ႈၵေႃႈ ပိူၼ်ႈဢၼ်ႁဝ်းတႄႉ ႁဝ်းဢမ်ႇၵိၼ်လဝ်ႈ တႄႇဝႃႈ ပိူၼ်ႈႁဝ်းၵိၼ်လဝ်ႈမဝ်းမႃး ပိူၼ်ႈႁဝ်းမႃးတမ်ၵႃးႁဝ်းၸိူင်ႉၼႆၵေႃႈ ပိူၼ်ႈႁွင်ႉၽေးၵႂႃႇယဝ်ႉ။ ၵူၺ်းၵႃႈ ပေႃးသူၸဝ်ႈၸႂ်ႉတူဝ်ၼပ်ႉ ဢၼ်လွတ်ႈၽေးၼႆႉ သူၸဝ်ႈတိုၼ်းလွတ်ႈၽေးဝႆႉၶႃႈ။ မီးၽူႈသျႄးပၼ်ဢေႃႈၶႃႈ မႃးၶႃႈ။ ပိူဝ်ႇၼႆႉ ၸွင်ႇလီၶႃႈ လုင်းသြႃႇ တူၺ်းပၼ်ဢိတ်းၶႃႈ။ 0944753578 9 လီၶႃႈ လီၶႃႈ လီတႄႉတႄႉၶႃႈ။ ယဝ်ႉၵေႃႈ ၶွၼ်ႈႁႅင်းၸႂ် 0993693858 ဢေႃႈ လီၶႃႈ လီတႄႉတႄႉၶႃႈ။ ယိၼ်းလီယိၼ်းၸူမ်းၸွမ်းၶႃႈ။ သူၸဝ်ႈမီးပိူဝ်ႇထူဝ်းလီၵေႃႈ သူၸဝ်ႈတေလွတ်ႈၽေးၼႃႇ လွတ်ႈၽေး။ ပေႃးဝႃႈမီး 99 ၼႆၼေႃႈ မၼ်းပွင်ႇဝႃႈ မဵဝ်းထွတ်ႈ မဵဝ်းမျၢတ်ႈၼၼ်ႉၼႃႇ ၵုမ်းၶွင်းႁဝ်းယဝ်ႉ၊ မၼ်းပႂ်ႉပႃးပၼ်ႁဝ်းယဝ်ႉ၊ မၼ်းၵႅတ်ႇၶႄၽေး ဢၼ်ႁဝ်းဢမ်ႇႁူႉတူဝ် ဢၼ်ပိူၼ်ႈဝႃႈ ၽေးမိူဝ်ႈလုၵ်ႉ ၽေးမိူဝ်ႈၼင်ႈ ၽေးမိူဝ်ႈယၢင်ႈ ၽေးမိူဝ်ႈပႆ ၽေးမိူဝ်ႈဢႆ ၽေးမိူဝ်ႈဢမ်ႇႁူႉတူဝ် ၽေးမိူဝ်ႈလပ်း ၽေးမိူဝ်ႈၼွၼ်း ၽေးမိူဝ်ႈၵႂႃႇ ၽေးမိူဝ်ႈပႆ ၽေးမိူဝ်ႈဢႆ ၽေးမိူဝ်ႈလၢတ်ႈ တင်းသဵင်ႈၼၼ်ႉ လွတ်ႈမူတ်းဢႃႈၼႃႇ။ ပေႃးဝႃႈမီးတူဝ် 899 ၼႆလႄႈ လွတ်ႈၽေးမူတ်းဢႃႈၼႃႇ။ 998 ၼႆၵေႃႈ လွတ်ႈၽေးဢႃႈၶႃႈၼေႃႈ။ ၸိူင်ႉၼၼ်ၶႃႈ။ ပေႃးဝႃႈၵၢပ်ႈတူဝ်လဵဝ်ၼႆၵေႃႈ လူဝ်ႇဢၼ်လွတ်ႈၽေးၵူၺ်းၶႃႈၼေႃႈ။ ပေႃးတူဝ်ငိုၼ်းၼႆ တေႁႃလႆႈတိၵ်းတိၵ်းၵူၺ်း။ ယွၼ်းထၢမ်ဢိတ်းၼိုင်ႈၶႃႈ ဢႃးၵူဝ်း တူၺ်းပၼ်မၢႆၽူင်းၶႃႈ ၸွင်ႇလီ။ ဢဝ်လႆႈၶႃႈဢေႃႈ။ 062 78 78 ၼေႃႈ၊ ယဝ်ႉၵေႃႈ 76 ယဝ်ႉၵေႃႈ 70။ ဢလူဝ်း ၸဵတ်းၼမ်ၼႃႇၶႃႈၼေႃႈ၊ ၸဵတ်းၼမ်ၼႃႇ။ မၼ်းထၢမ်ပဵၼ် 70 ႁေ 76 ႁေ 72 ႁေၼႃႇ၊ သၢမ်တီႈၼႆႉ လူဝ်ႇပႅတ်ႈမူတ်းဢႃႈ။ 72 ၵေႃႈ ယႃႇပေဢဝ်၊ 76 ၵေႃႈ ယႃႇပေဢဝ်၊ 70 ၵေႃႈ ယႃႇပေဢဝ်၊ ၵေႃႈပႅတ်ႈႁေၼႃႇ။ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈ၊ ႁႃမႂ်ႇ။ ပေႃးသူၸဝ်ႈၵႂႃႇသိုဝ်ႉၼႆ ႁႂ်ႈ 0 မီးတူဝ်လဵဝ်ၵူၺ်း။ ယဝ်ႉၵေႃႈ 27 37 67 ယႃႇပေဢဝ်၊ 12 13 18 ယႃႇပေဢဝ်။ မီးႁူၵ်းတူဝ်ၼႆႉၵူၺ်းၼႃႇ၊ ႁူၵ်းတူဝ်ၼႆႉ ယႃႇပေဢဝ်လႃးလႃး။ မၼ်းယူႇတၢင်းၼႃႈတၢင်းလင်ၵေႃႈယဝ်ႉၼႃႇ၊ ပိၼ်ႈၵၼ်ၵေႃႈယဝ်ႉ ယႃႇပေဢဝ်ၼႃႇ။ ယဝ်ႉၵေႃႈ ဢၼ်ထၢမ်မႃးထႅင်ႈၵေႃႉၶႃႈ၊ ဢၼ်ၼႆႉၸိုဝ်ႈဝႃႈ သူမ်ၶိတ်ႉ၊ 063 324 5281။ ပႆႇလီၶႃႈ၊ 81 ၼႆႉ ပိူၼ်ႈၸႂ်ႉၶႃႈၼႃႇ။ မိူဝ်ႈၵႆႈၶႃႈ ႁဝ်းလုင်းသြႃႇဝႃႈၼၼ်ႉၼႃႇ၊ လုင်းသြႃႇဝႃႈ 1881 1221 1331 2772 3773 6776 ၼႂ်းႁူၵ်းတူဝ်ၼႆႉ ႁႂ်ႈဝႄႈၶႃႈၼေႃႈ။ ၼႆႉၵေႃႈ ႁႃမႂ်ႇၶႃႈၼေႃႈ။ ယဝ်ႉၵေႃႈ လွႆလဵင်းၼႆႉႁႃႉ၊ လွႆလဵင်းၼမ်ႉမွင်း 08 ၵၼ်ႇတေႃးၶႃႈ၊ 098 7 ၵၼ်ႇတေႃးၶႃႈ၊ 098 578 9386 ၼႃႇ။ ၼႆႉလႄႈဝႃႈ ၶႅမ်ႉဢဝ်ၶႃႈ၊ ၸႂ်ႈလႄႈ ၸႂ်ႈလႄႈ။ ယဝ်ႉၵေႃႈ မွင်ႇသႅင်ဝၼ်း 062 887 1170 ပႆႇလီၶႃႈ။ 70 ၼႆႉ ဢမ်ႇၸႂ်ႈၶႃႈၼႃႇ၊ ႁႃမႂ်ႇၶႃႈၼႃႇ၊ မိူဝ်ႈၽုၵ်ႈ ႁႃမႂ်ႇၶႃႈ။ 70 ၼႆႉ ဢဝ်ပႅတ်ႈႁႂ်ႈ။ ၸၢႆး ၸၢႆးႁၢင်ႇႁူဝ် 082 331 6856 ဢၼ်ၼႆႉလႆႈၶႃႈ၊ လီဢေႃႈၶႃႈ၊ ဢၼ်ၼႆႉၸႂ်ႉလႆႈၶႃႈ။ 168 ၶႃႈၼႆႉ ၶႅမ်ႉဢႃႈ။ မူဝ်းမူဝ်းၼႆႉၼေႃႈ ၼႆႉတႄႉ 092 2998 973 ၶႃႈ။ 73 ပိူၼ်ႈၸႂ်ႉၶႃႈ၊ 73 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ တီႈပေႃႈမႄႈပီႈၼွင်ႉႁဝ်း ယႃႇပေၸႂ်ႉၼႆႉ 73 37 72 27 12 21 13 31 6776 ၼႃႇ၊ 1881 ယႃႇပေၸႂ်ႉၼႃႇ၊ ယႃႇပေဢဝ်ၼႃႇ၊ ယႃႇပေဢဝ် ယႃႇပေဢဝ်လႃးလႃး။ ယဝ်ႉၵေႃႈ ဝႃႈႁိုဝ်ၼႆ ၸိူင်ႉၼႆၼႆႉ ႁဝ်းမေႃဢၢၼ်ႇၸိုဝ်ႈၼႆႉၼႃႇ။ ၵူၺ်းၵႃႈ ႁေႃးပၼ်ဢဝ်ၵႃႈ ၸိုဝ်ႈၼႆႉ မေႃဢၢၼ်ႇၵႃႈ။ 062 8700 116 ၶႃႈ။ ဢၼ်ၼႆႉတႄႉ ႁႃမႂ်ႇၶႃႈၼႃႇ၊ ႁႃမႂ်ႇၶႃႈ။ ယဝ်ႉၵေႃႈ ဢူးမႆၶမ်းၼႆႉၼေႃႈ၊ 061 3644 868။ ဢၼ်ၼႆႉမီး 13 ၶႃႈ။ ဢေႃႈ ပေႃး 13 ၼႆႉ ႁႃမႂ်ႇၶႃႈၼေႃႈ။ ၸီႉၼႄသဵၼ်ႈတၢင်းၶႃႈ ႁႃမႂ်ႇၶႃႈ။ ပႆႇလူဝ်ႇၸႂ်ႉၶႃႈ၊ ပေႃးဢမ်ႇလီၵေႃႈ ဢမ်ႇၸႂ်ႉႁႅဝ်းၼႃႇ။ ထႅင်ႈ မၼုတ်ႉလႆႈထိၼ်ႇၼႆႉၶႃႈၼေႃႈ၊ 093 300 5765။ ဢၼ်ၼႆႉၵေႃႈ ပႆႇလီၶႃႈၼေႃႈ၊ သုၼ်ၼမ်ၼႃႇ။ ယဝ်ႉၵေႃႈ ၼၢင်းမူဝ်းၼႆႉၶႃႈ၊ 066 047 1385။ ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ထႅင်ႈ 5 ၼႃးထီးၶႃႈ၊ ထႅင်ႈ 5 ၼႃးထီး တေလႆႈထူပ်းၵၼ်ထႅင်ႈမိူဝ်ႈၽုၵ်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ဢၢၼ်ႇတၼ်းယဝ်ႉၶႃႈလႄႈၶႃႈ၊ မၼ်းၼမ်ၼႃႇၶႃႈ၊ ဢၢၼ်ႇယဝ်ႉလႄႈၶႃႈ။ ၸႃႇလၵ်ႉၶႆၼႆႉဝႃႈ 099 093752 မၼ်းမီး 37 ၶႃႈ၊ ပေႃးမီး 37 ၼႆ ပိူၼ်ႈၸႂ်ႉၶႃႈ။ ဢဝ်ပႅတ်ႈႁႂ်ႈၵေႃႈ ႁႃမႂ်ႇၶႃႈၼႃႈ။ ၼၢင်းၽွင်ႇ ၼၢင်းၽွင်ႇၵေႃႈ 0877250993။ လီၶႃႈၵေႃႈ ပေႃး 993 ဝႆႉတၢင်းပၢႆၼႆႉ ၽူဝ်မေးၼႆႉ ၽိတ်းၵၼ်တင်းဝၼ်းတင်းပီၼႃႇ။ မၼ်းပဵၼ်ပိူဝ်းၶႅင်ႇၼႆ မၼ်းၸႂ်ႈပိူဝ်းတၢင်းႁၵ်ႉၼႆ ၼၢင်းၽွင်ႇၼႃႇ။ ယဝ်ႉၵေႃႈ မီး 72 ဢဝ်ပႅတ်ႈႁႂ်ႈလႃႈ ႁႃမႂ်ႇၼႃႇ။ ဢၼ်ၼႆႉၶိုဝ်းၼႆႉ ၵဵင်ႇ တူင်ႇၸၼ်ၼႆႉၼႃႇ 0947978771။ ၼႆႉၸႂ်ႈလႄႈၶႃႈ။ ဢူဝ်ႈ 71 ၼႆႉ ႁဵတ်းၵၢၼ်ၵႄႈၼႃႇ ၼႃႇ ပိူၼ်ႈႁဵတ်းႁဝ်းႁဵတ်း ပိူၼ်ႈႁဵတ်းယဝ်ႉႁဝ်းႁဵတ်း ၵေႃႉလဵဝ်ယဝ်ႉၼႃႇ။ 71 ၼႆႉ 7117 ၼႆႉ ႁဵတ်းၵၢၼ်ၵႄႈၼႃႇ ႁဵတ်းၵေႃႉလဵဝ် ယဝ်ႉမူတ်း ၵၢၼ်ႁင်းၵေႃႈ ၶႅမ်ႉလႅပ်ႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ၶၢဝ်းယၢမ်းတဵမ်ၵႂႃႇ မိူဝ်ႈၽုၵ်ႈၶဝ်မႃးႁူပ်ႉၵၼ်ထႅင်ႈၶႃႈ။ မိူဝ်ႈၼႆႉ ၼမ်ၼႃႇၶႃႈ ဢၢၼ်ႇယဝ်ႉ မိူဝ်ႈၽုၵ်ႈၶိုၼ်းမႃးသိုပ်ႇဢၢၼ်ႇထႅင်ႈ မႃးထၢမ်ထႅင်ႈၶႃႈၼႃႈ။ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။